တေၸ ၶၵင်ႇ ၵရဝ ဝႆႈတင်းပုတ်ႉထ သိရိယႃႇ ၵႅၼ်ႇၸဝ်ႈ လေႃးၵဝိမိူင်းယဝ်ႉ။ သင်ထႅင်ႈဝႆႈႁႃႈတြႃး ငဝ်းသင်ၵမ်းလႅင်း ၽြႃးၼွင်ႉပိူင်ၵႅၼ်ႇၸဝ်ႈ လူးၵွၼ်ႇ။ သင်ထႅင်ႈဝႆႈ ဢသင်ႇၶႃႇရႃႇ ဢရိယႃႇလၢႆတူၼ်လၢႆပႃး ၵေႃႈယွတ်ႈမုၼ်မိူင်းႁၢၼ်းတႃႇ ဝႆႈထႅင်ႈ သမုတယသင်ႇၶႃႇလၢႆပႃး ဝႆႈထႅင်ႈ ပေႃးဢိၵ်ႇမႄႈမတႃႇသွင်ပႃး ဝႆႈထႅင်ႈ ဝႆႈဢသျႃႇသမႃးၵူႈၸဝ်ႈ သိပ်းမႃးထႅဝ်ပၢႆမိူဝ်း ၶိင်းဢဝ်ယိူတ်ႈႁဵဝ်ႈ ၽႃႇဝတု ၽြႃးၸွင်ႇၽူႈဝႆႈဢေႃႈ သူႁိင်ၵတိၼ်ႇၶမ်းယဝ်ႉ။ ဝႆႈတင်းဢသိရိယဝူင်းၵႅၼ်ႇၸဝ်ႈ သယမ်ႇၽုင်ႇဢဝ်သႅင် ၶႅၼ်းဢၼ်ၵေႃႈလႆႈၶပ်ႉပဵဝ်ၶဝ် လူတ်းယၢင်ႇတၢင်းၽၢၼ်ႇ သၢင်ႈလႄႈ ယႃႇမီးၼႅင်ႈၶိတ်ႇၶွင်ႈ ၸွင်ႇလႆႈမူႇၸႃႇ ၽြႃးယွတ်ႈထုင်ၶႅင် ၽြႃးၵဝ်ႇဝႃႈ ၶႃႈၸွင်ႇၵူမ်ႈဝႆႈၵူႈ ၶႃႈၸွင်ႇၵူမ်ႈဝႆႈၵူႈ ၸႃႇၵႂၢမ်းဝႆႈၽြႃးယဝ်ႉ။ လိူဝ်သေၼႆႉ ၵၼ်ႇတေႃးထႅင်ႈ ထမ်ႇမႃႇၼုၵႃႇၵႅၼ်ႇၸဝ်ႈ ၽိထမ်ႇမႃႇပိတၵႃႇ လႄႈ ဝိၼႄးၸွင်ႇလၢႆၵွႆၼႆႉ ၶႅၼ်းၼႃႈတွၼ်ႈ ၵူၼ်းယၢင်ႇၼႃႈတၢင်းၽၢၼ်မိူင်း ၵူၼ်းယႃႇမႃးတွႆႇၶီႇၶွင်ႇ သီႇလွင်ႈလႆႈတႃႇ ၵၼ်ႇတေႃးထႅင်ႈ သင်ႇၶႃႇလၢႆတွၼ်ႈလၢႆပႃး မူႇၸႃႇ ပေႃးမႅၼ်ႈၸွမ်းႁွႆႈလႄႈ လွတ်ႈၽေးလွတ်ႈတၢၼ်ႇ ႁဝ်းလႆႈလွတ်ႈၵႃႈၸိုဝ်ႈဝႃႈ ၸီႇဢပႅတ်ႈ မၼေႃးဢပႅတ်ႈ ဢယႃႇပႅတ်ႈ ၸႅတ်ႈသၢင်ႇ ပဵၼ်ဢဝ်လႆႈၵၼ် ၵႂၢမ်းဝႆႈ ၽြႃးတြႃး သင်ႇၶႃႇလၢႆပႃးယဝ်ႉ။ လိူဝ်သေၼၼ်ႉလႄႈ ၵၼ်ႇတေႃးပႃးထႅင်ႈ ပေႃးဢိၵ်ႇမႄႈၵမ်ႇၽၢၼ်ႇမုၼ်မီးၼၼ်ႉ ၶႅၼ်းၼႃႈတွၼ်ႈ လွတ်ႈယၢၼ်တၢင်းၽၢၼ်တၢင်းဢလႄး ယႃႇပေမီးၶီႇၶွင်ႇ သီႇလွင်ႈလႆႈတႃႇ လႃႇပႄႇတၢင်းသွင် ပေႃးၵေႃႈၶိုဝ်းပွင်လူမ်းလႃး ထိုင်ယင်းလႆႈၵေႇသီပႆႇယႂ်ႇ ၵၢမ်ႇၺၢတ်ႈမုၼ်ၺၢတ်ႈပုၼ်ႉ သဵင်ႈပီၽႂ် ၶိုၼ်ႈၶႃႈ ပေႃးလႆႈၵႂၢမ်းဝႆႈသႃႇထု။ ၽႃႈ 12 ပိူၼ်ႈသမ်ႉလႆႈပဵၼ်ပၢင်ပွႆးလွင်ႈတြႃးထမ်ႇမႃႇ ႁႃႈၵၢဝ်ႇႁႃႈသုၼ်ႇ ႁႃႈသတိ ႁႃႈယၢပ်ႇၸမ်ႉ ၶေႃႈပိၺ်ႇၺႃႇ 11 သွင်ၼၢင်း ၼႆႉလွင်ႈၼႄတွင်း ၵွပ်ႈပိူဝ်ႈလိူၼ်ၼႆႉလိူၼ်လီ ပီၼႆႉပီမျၢတ်ႈ ဝၼ်းၼႆႉဝၼ်းၵျႃႉ ဝၼ်းၼၼ်ႉၸဝ်ႈတႃႇၼ ၸေႇတၼႃႇ သထႃႇပႃး ၵိူတ်ႇတီႈလႅၼ်သွင်ႇၶၢဝ်သႂ် ၽၢႆႇပၼ်ၼႂ်းသြႃႇၸဝ်ႈၶူး ဢူဝ်းၸေႃးတိၵ ဢူဝ်းၸေႃးတိၵ ထႃႇၼ ဝတ်ႉလူင် ဝတ်ႉပဵင်းဢလူင် သုမ်ႇပႃး ၵိုတ်းပႃး သင်ႇၶႃႇတေႃႇၸဝ်ႈ လၢႆတူၼ်လၢႆပႃး ၽႅဝ်မႃးၼႂ်းၵွင်းမွင်း ယိၼ်းယိၼ်းသႅင်ပၢင် ထမ်းၵေႃႈပၢၵ်ႇဢၼ်ၸႂ်မႂ်ႇၸိုင်ယဝ်ႉ။ လိူဝ်သေၼၼ်ႉ တၵႃႇသတ်ႉထႃးၼႃႇ တၵႃႇပေႃးလူင် ပဵၼ်ၶထၢင်ႇသၢင်ဢဝ် ၶပ်ႉသွၼ်ဢဝ် သရေႃးသွၼ်ဢဝ် လုၵ်ႈပႃႈၼႃး သူၼ်တၢင်းလူင်တၢင်းလၢႆ ႁဝ်းၵေႃႈလႆႈယၢင်ႈသႂ်ႇၸိုင်ႈၵႂႃႇ။ လိူဝ်သေၼၼ်ႉ ဢဝ်မီးၵမ်ႇဢၼ်မီးၸေႇတၼႃႇ ဝၼ်းဢွၵ်ႇဝၼ်းၸၼ် ဝၼ်းတူၵ်းဝၼ်းဢွၵ်ႇ ၼႂ်းၶွပ်ႇၶႃႈၼႃႈ တေၵႃႈမိူဝ်ႈဢဝ်ၶိုၼ်းမီးၼႆႉ ဢဝ်တင်းမူတ်းတင်းသဵင်ႈ ၶႂ်ႈၵေႃႈၶႂ်ႈမၢတ်ႈၶႂ်ႈထွမ်ႇ ၵႂၢမ်းၼႃႈ ၵႂၢမ်းႁေႃး ၵႂၢမ်းလၢတ်ႈ ၵႂၢမ်းယၢတ်ႈ သပ်းမုတ်ႉၸဵၼ်ႇၸဝ်ႈ တေႇသၼႃႇသွၼ် ယိၼ်းသွၼ်ၼႃႈၸၢႆး ႁဝ်းၵေႃႈ ၸွင်ႇလႆႈဝႆႈတၢင်းၽြႃးတြႃး သင်ႇၶႃႇမႃႇတႃႇသေယဝ်ႉ ၸေႃႇတူဝ်သီႇၶႃႈ ဢွမ်ပွမ်ယဝ်ႉ ႁဝ်းၵေႃႈ လီၵၢမ်ႇလီၼႂ် ပီဝၼ်းၶိုၼ်းဝႃႈ လီၸွမ်းၸူးၼႂ်းၸူးၼႃႈလီယဝ်ႉ ၼင်ႇဢၼ်ပၢင်းၶမ်းလဝ်ႈသႅင်ၸဝ်ႈႁေႃးမႃးၼႆႉၵေႃႈ ပီၵေႃႈပီၵျႃႉၶႃႈ ပီၼႆႉပီသွင် သွင်ပီတႆး ပီတႆး 2100 ပီ မိူဝ်ႈလီဝၼ်းမျၢတ်ႈဝၼ်းဢၼ်လိူဝ်ၸဵတ်း လိူဝ်ၸဵတ်းလွင်ႈ 10 ၶမ်ႈ ငဝ်းၸမ်လွင်ႈၶိင်ႇၶိင်ႇၼႆႉ ဝၼ်းၸိုင်ႈဝၼ်းသႃႇ ဝၼ်းယွတ်ႈဝၼ်းယၢင်ႇဝၼ်းထူႈယဝ်ႉ ယွၼ်ႉဝႃႈ မိူဝ်ႈၼႆႉ ဝၼ်းၼၼ်ႉ ထွတ်ႈဢွင်ႇမင်ႇၵလႃႇယဝ်ႉ ၵႃႈၵေႃႉၼၼ်ႉ ယူႇၼႂ်းသႃႇသၼႃႇၵေႃႈ ၶဝ်ပဵၼ်ဝၼ်းလီဝၼ်းၵျႃႉ ဢၼ်ၵူၼ်းယူႇၼွၵ်ႈပုတ်ႉထၵေႃႈ ပဵၼ်ဝၼ်းသိၼ်ဝၼ်းထမ်း မိူဝ်ႈၼႆႉၵေႃႈ ပဵၼ်ဝၼ်းၸီႇၼႃႇသႂ်ယဝ်ႉ။ ႁဝ်းၵေႃႈ တေလႆႈဢဝ်တြႃးငဝ်းသႅင် မႃးႁေႃးပၼ် ၶုၼ်ၼၢင်းၼၢင်းတွင်း ၼႂ်းၵျွင်းပဵင်းလူင် ၶုၼ်ၼၢင်းၼၢင်း ယိၼ်းယိၼ်းသႅင်တြႃး တၢင်ႇၶႆႈၵိူင်ႇၼႃႈ တႆႈႁိူဝ်ႈလူးၵွၼ်ႇ ႁဝ်းပေႃးမႅၼ်ႈတဵမ်ယိင်းတဵမ်ၸၢႆး ၼႃႈၼၢႆးဢၢဝ် ႁဝ်းၶဝ်တေႃႇလွႆလွႆ ၵေႃႈယိုၼ်းလိူၼ်ပိူင်တႆးထွင်ႇ တၢင်းႁေႃးတၢင်းလၢတ်ႈၶႃႈ တၢင်းၺႃႇသမ်ႇယူႇၵႅၼ်ႇၸဝ်ႈ ႁဝ်းပေႃးၶဝ်ႈႁူဝ်ထဝ်ႈ ပေႃးပွင်ႇႁၢင်ႈၸႅင်ႈၼၼ်ႉၼႃႇ ႁဝ်းၵေႃႈပေႃးလႆႈႁူႉလၢတ်ႈၼႅဝ်းၼွၼ်းၵႃႈလႃႈယဝ်ႉ။ ယဵမ်ႈမၢၼ်ႇၽၢႆႇပၼ်ၼႃႈပၼ်ဢေႃႈ မိူဝ်ႈၼႆႉ ဝၼ်းၵၢၼ်ၶီႈယၢမ်းယွၵ်ႇ သႃႇသၼႃႇၽြႃးပဵၼ်ၸဝ်ႈ ဢမူၼ်ႇၼမ်သဝ်းတႄႉ သႂ်သွင်ႇလႅင်ထွၼ်ယဝ်ႉ ဝၼ်းၵၢၼ်ၶတ်းသၢင်ႈႁၢင်ႈႁႅၼ်း ၸေႇတၼႃႇႁၢင်ႈၽႂ်ႁၢင်ႈမၼ်း ၵေႃႈၶႅၼ်းတွၼ်းထွမ်ႇမႃးလႆႈယဝ်ႉ။ ဝႃႈၵႃႈၶုၼ်လေႃးၼၢင်းတင်းလၢႆ ၽြႃးၵွၼ်ႇ ပၢၼ်ၸႂ်မၢႆယွၼ်းလဵၼ်းသႅင်တြႃး ၵေႃႈတၢၼ်ႇတဵမ်ၽွၼ်းလႆႈထွမ်ႇ ႁႂ်ႈပဵၼ်ၵုသူဝ်ႇထမ်ႇမ သဝ်းၼႃႇ သဝ်းဝဝ်းသွမ်ႇတႅင်ႇ ၵူၼ်းလိူဝ်တွၼ်း ယွၼ်းႁႂ်ႈတူဝ်ၸိုဝ်ႈၵေႃႈ ပေႃးလႆႈပဵၼ်မႃးယဝ်ႉ။ ဢၵျူဝ်းတၢင်းလီၼၼ်ႉ တေလႆႈၸွႆႈမႃး ၸွႆႈထွတ်ႈ ၸွႆႈမျွၵ်ႈပၼ် ၼႂ်းမိူင်းယၢင်းသိုမ်ႇတႃႇ ၶိုၵ်ႉၵႃႈပႃး တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈ တဵမ်ၼင်ႇဝႃႈ ႁႂ်ႈလႆႈလီၵႂၢမ်းသဝ်းသွင် ၶိုၵ်ႉၶၢမ်ႇဝႃႈ ၼႂ်းသၢႆ ဢၵျူဝ်းၼၼ်ႉ လႅင်းႁိုဝ် မိူဝ်ႈၼႃႈထဝ်ႈပၢႆ ဢၵျူဝ်းၼၼ်ႉ ၸွႆႈၵႂႃႇ သၵဝေႇၼေယ ဢိထႅင်ႈတၵ်ႉၵႃႇသင်ႇၶႃႇၸဝ်ႈ ႁႂ်ႈလႆႈယူႇယွၼ်းတွၼ်းသေၵဝ်ႇ မိူဝ်းၼႃႈတင်းလၢႆ ဢၵျူဝ်းတၢင်းလီၼၼ်ႉ ၵႂႃႇပၼ်ၼႃႈ ထိုင်တဵမ်ယိင်းတဵမ်ၸၢႆး ႁူမ်ႇထိုင်ထႃႇၼ တေႇတ တူဝ်ၽႂ်ၸႂ်မၼ်း လိူၼ်ၽႂ်ယေးမၼ်း ၵေႃႈၶိင်ႇယၢမ်းသႃႇ လႆႈဢွင်ႇမင်ႇၵလႃႇ သုၶ ၶျၢမ်းၶျႃႇ တင်းသဵင်ႈလႄႈၼေႃႈ။ ၸွင်ႇဝႃႈ ၵွႆးၵႃႈ ပေႃးတေႁေႃႈ တွႆႇယၢင်းၶႃႈ တွႆႇယၢဝ်းၶၢဝ်းယိုၼ်း မၼ်းတိုၼ်းၼမ်ၼႃႇ လႅင်းၵႃႈၵႃႈမေႃႈ ၵေႃႈငဝ်ႈလေႃးပၢႆႈၼမ်ၼႃႇ။ ၵမ်ႈၽွင်ႈ ပေႃးတေႁေႃႈ လွင်ႈလႅင်းၵႃႈ ယူႇသမ်ႉၼၢၼ်းလႅင်းဝႃႈ ၵမ်းၼႆႉ ႁဝ်းတေဝႆႉသေလူးၵွၼ်ႇ ႁဝ်းပေႃးမႅၼ်ႈ တင်းလုၵ်ႈဢွၼ်ႇၵူၼ်းထဝ်ႈလႄႈ မုၼ်ၸဝ်ႈသင်ႇၶႃႇလၢႆပႃး တင်းႁေႃႈတင်းလၢတ်ႈ လဵဝ်လွႆးလွႆး ၵေႃႈလွင်ႈတြႃးထွမ်ႇမၢတ်ႈလူးၵွၼ်ႇ ဝႃႈၵႃႈ ၶုၼ်လေႃးၼၢင်းဢွၼ်ၵၼ်မႃး ၽႅဝ်ၼႂ်းၵျွင်း မွင်းယိၼ်းလွင်ႈတြႃးမျၢတ်ႈၵႂႃႇ ႁဝ်းတေဝႆႉပဵၼ်ၶေႃႈ ႁဵတ်းပဵၼ်ၶေႃႈ ႁဵတ်းၼင်ႇၼမ်ႉလွၼ်ႉလေႃး တူၵ်းၵႃႈၵၢင်သၢႆး ပေႃးတေဢဝ်ယၢဝ်းၼႃႇ လႅင်းၵႃႈတႄႉၼႃႇဝႃႈ သီႇၶျႃႇတွႆႇထမ်း လုၵ်ႈလႂ်ၵေႃႈ ယိၼ်းဢဝ်ၵၢင်ၸႂ်ပႆႇ ၵၢင်ၸႂ်ပႆႇလႅင်းလႃးလႃး ၸႂ်ငုမ်းငမ်းပႆႇၸႅင်ႈ ၵွင်ႈၶိုင်ၶႂ်ႈၸွႆႈၸွမ်းထႅင်ႈယဝ်ႉ။ ႁဝ်းတေဝၢင်းယိုတ်ႈယိုတ်ႈ သႅင်တြႃး ဝႆႉပဵၼ်ၵၢမ်ႇလူးၵွၼ်ႇ ႁႂ်ႈပဵၼ်ၵုသူဝ်ႇ ထမ်ႇမတႃႇၼ ထမ်ႇမသဝၼ ၶဝ်ၸဝ်ႈၶႃႈ ၼႃႈယၢမ်းဝၼ်းႁိုဝ်လွႆး လႆႈဝႃႈ ဢွင်ႇသီႇယႃႇ တုသပ်ႉပ မႅင်ႇၵလႃႇ တွႆႇထမ်း ၵူႈလႂ်ၵေႃႈ သုတ်းတေႃႇလႆႈ မီးသီႇမီးထမ်း မီးငိုၼ်းမီးၶမ်း ယႃႇယၢၼ်လွႆး လႆႈၸွႆႈမႃးၸွႆႈထွၵ်ႈ ၸွႆႈမဵဝ်း ႁႂ်ႈလႆႈၵိၼ်ယူႇလူၺ်ႈ ဢႃႇယုဝၼ သုၶ ၶျၢမ်းသႃႇ ၼင်ႇၵၢၼ်သူးတွင်းဝႃႈ လႅင်းၵႃႈ ၵူႈၵႂၢမ်းယၢမ်းႁေႃးၵၼ်လႄႈ ၶႃႈတူဝ်ၽႃႈဝႆႉတႃႉမၼ်းၼေႃႈ။ လႆႈၽႅဝ်မႃးၼႂ်းၵၢၼ်ၼႂ်းၵျွင်း လၢႆတူဝ်လၢႆပႃးၼၼ်ႉ ၵေႃႈပဵၼ်ၵုသူဝ်ႇတၢင်းလီ ၽႂ်မၼ်း ၵူႈၸဝ်ႈၵူႈပႃးသေယဝ်ႉ တၵႃႇသတ်ႉထႃး တင်းမူတ်းတင်းသဵင်ႈ ၼႆႉၵေႃႈ လႆႈဝႃႈ ၽႅဝ်မႃးဝၼ်းၼၼ်ႉ ယွမ်းဝႃႈ ဝၼ်းၼၼ်ႉ လႆႈဝၼ်းၼႃႈ ဝၼ်းၸမ်ဝၼ်းၵႆၼေႃႈ ဢၼ်ၶတ်းၸႂ်ပႆမႃး ဢၼ်ၶတ်းၸႂ်ၶီႇလူတ်ႉၶီႇၵႃးမႃး ၽႅဝ်မႃးၼႂ်းၵျွင်းယၢမ်းၽွင်းၶမ်ႈၼႆႉ ၵေႃႈပိူဝ်ႈဝႃႈ 10 ပီၵေႃႈ ဢမ်ႇပေႃးသူႈၵဝ်ႈ 9 ပီၵေႃႈ ဢမ်ႇပေႃးသူႈမႃး လႆႈဢၼ်လႆႈမႃးႁူပ်ႉၺႃးၵၼ် ပီမိူဝ်ႈပူၼ်ႉမႃးၼႃႇ ပၢင် 15 ပီယဝ်ႉလႄႈ ပီၼႆႉၵေႃႈ ပဵၼ်ပီလီပီၵျႃႉ ပီဢၼ်ၸဝ်ႈတႃႇၼႁဝ်းၶဝ် တင်းမူတ်းတင်းသဵင်ႈ ထိုၵ်ႈလႆႈယိၼ်း ထိုၵ်ႈလႆႈသွၵ်ႇထွမ်ႇ ထိုၵ်ႈလႆႈမႃး ၵမ်ႇမျၢတ်ႈ ပုၼ်ႇမျၢတ်ႈ ပၢၼ်လီမျၢတ်ႈလႄႈ တၢင်းၼႆႉ သြႃႇၸဝ်ႈၵျွင်း မၢၵ်ႇၵႆႇဝၢၼ်ႈ ဢွၼ်ဢဝ်ၸႃႇတၵႃႇ ၼေႃႈ ၵူၼ်းထဝ်ႈၵူၼ်းၵႄႇသေလႄႈ မိူဝ်ႈပိၵ်ႈမိူဝ်ႈပၢင် ဢဝ်မုၼ်ၸဝ်ႈ မႃးၽၵ်းယၢင်ႈဝႆႉယူႇ မီးတီႈဝတ်ႉသႃႇလႄႈ တမ်ႇပူၼ်းၼႃးပူႇၵွမ်ႈ ဢမ်းၽိူဝ်းတွင်မၢၵ်ႇၽႃႉ ၸင်ႇဝတ်ႉမႄႈႁွင်ႈသွၼ် မၼ်းၸဝ်ႈၵေႃႈ ၶတ်းသၢင်ႈႁၢင်ႈယၢၼ်းသေ ဢဝ်လူတ်ႉဢဝ်ၵႃး မိူဝ်းႁပ်ႉဢဝ်တၢင်းမႃး ၼေႃႈ ၽႅဝ်မႃးမိူဝ်ႈလိူၼ်လွင်ႈ 7 ၶမ်ႈၼၼ်ႉယဝ်ႉ။ ၵမ်းၼႆႉ ၽႅဝ်လွင်ႈ 7 ၶမ်ႈ 8 မူင်းၸမ်ၸမ် 7 မူင်းပဵၼ်ပၢႆပၢႆၼေႃႈ။ ၽႅဝ်မႃးၼႂ်းၵၢၼ်ၵျွင်းမၼ်းၸဝ်ႈသေယဝ်ႉ ထိုင်မႃး 8 ၶမ်ႈၵေႃႈ ပဵၼ်ပၢင်ပွႆးတြႃး 9 ၶမ်ႈမႃး ပဵၼ်ဝၼ်းမိူဝ်ႈမူၼ်းၵႂႃႇ ထိုင်ဝၼ်းမႃး 10 ၶမ်ႈ ၶမ်ႈၼႆႉ ပဵၼ်ဝၼ်းသိၼ် ပဵၼ်ဝၼ်းထမ်းတႄႉတႄႉလႄႈလႄႈ ၼေႃႈ။ မိူဝ်ႈၼႆႉ ပဵၼ်ဝၼ်းၵျၢင်ႉ ပဵၼ်ဝၼ်းၵမ် ဝၼ်းဢၼ်ၵမ်လီၵမ်ယၢပ်ႇ တင်းၽႂ်မၼ်းၼေႃႈ။ ဢၼ်ပဵၼ်ၽၢႆႇယေႇသု ဢိသလၢမ်ႇ မုသလိမ်ႇၶဝ်ၵေႃႈဝႃႈ ဝၼ်းတၢင်းၼိူဝ်လႄႈ ဝၼ်းၵျၢင်ႉဝၼ်းၵမ်ၼႆၼေႃႈ။ မိူဝ်ႈၼႆႉ ဝၼ်းပိၵ်ႉလုင်းပိၵ်ႉၸၢႆးသေ ဝၼ်းႁႃလီၵုသူဝ်ႇ ၽႂ်မၼ်းသေယဝ်ႉၼေႃႈ။ ၽၢႆႇၽြႃးပုတ်ႉထသႃႇသၼႃႇၵေႃႈ ပဵၼ်ဝၼ်းထွမ်ႇတြႃးၽြႃးပဵၼ်ၸဝ်ႈ ၶုၼ်မျၢတ်ႈယွၼ်းယိၼ်း ၶုၼ်မျၢတ်ႈ ၶုၼ်ယိၼ်းယွၼ်းၼႃႇၼမ်းမျၢတ်ႈ ဢွၼ်ၵၼ်ဝႆႉထွမ်ႇတြႃးၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈ ၵွပ်ႈပိူဝ်ႈဝႃႈ လႆႈဝၢတ်ႈၽႅဝ်မႃးၼႃႇ ၵမ်ႈၽွင်ႈၵေႃႈႁူႉ ၵမ်ႈၽွင်ႈၵေႃႈပႆႇႁူႉ ၵမ်ႈၽွင်ႈၵေႃႈယိၼ်းယဝ်ႉ ၵမ်ႈၽွင်ႈၵေႃႈပႆႇလႆႈယိၼ်း သၢၵ်ႈသေႇသရၵႃႉၽွႃႉ ၵူၼ်းႁေႃးတြႃး ဢၼ်ၵူဝ်ၵႃႈလႂ်မႃး လုၵ်ႉၵႃႈလႂ်မႃး ၽွႃႉပဵၼ်လုၵ်ႈၽႂ် ၵိူတ်ႇၵႃႈလႂ် မီးၵႃႈလႂ်ၼႆၵေႃႈ ႁဝ်းတေလၢတ်ႈၼေႃႈ ၵွင်ႈတၢင်းၼႆႉ ႁူငဝ်ႈႁၢင်ဢၼ် ႁူငဝ်ႈႁၢင်ၵၢၼ်မၼ်းၼႆႉၼေႃႈ။ တေမၼ်းတူၵ်းၵႃႈ တူၵ်းၵႃႈ ၵူၼ်းဝၢၼ်ႈသဵင်ႈၵႃႈ တူၵ်းၵႃႈ သတ်ႉထႃးတင်းမူတ်းတင်းသဵင်ႈ ၵမ်ႈၽွင်ႈၵေႃႈႁူႉယူႇ ၵမ်ႈၽွင်ႈၵေႃႈပႆႇႁူႉၼႆလႄႈ သင်ႇၶႃႇတေႃႇၸဝ်ႈၶဝ်ၵေႃႈ မၢင်တူၼ်မၢင်ပႃးၵေႃႈ ႁူႉမႃးယိၼ်းမႃး မၢင်တူၼ်မၢင်ပႃးၵေႃႈ ယူႇသင်ပႆႇႁူႉပႆႇယိၼ်းၼၼ်ႉ ၸဝ်ႈၵိူတ်ႇၵႃႈလႂ် ပဵၼ်ၵႃႈလႂ်မႃးၼေႃႈ ၼႆ တေလႆႈၶႆႈၼႄၼေႃႈ။ ၵွပ်ႈပိူဝ်ႈႁဵတ်းဢၼ်လႂ် ထိုင်လႆႈၶႆႈၼႄၵၼ်လႃႇ ၼႆဝႃႈ တၢမ်ႁႃၼမေႃးတြႃး ၵႂႃႇၵဵပ်းမွၵ်ႇၵႃႈလႂ်မႃး ယူႇသင်မၼ်းၼႆၼေႃႈ။ ဢၼ်ႁူႉႁဵတ်းဝႃႈ တၢင်းသင်လူးလေႃႇ ၵွပ်ႈပိူဝ်ႈဝႃႈ ၵႆႉၶမ်းႁမ်းမၼ်း မၼ်းလႆႈတၢင်းၵွႆဝႃႈ ၼႆၵေႃႈမီးၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းလႆႈထၢင်ႇ မၼ်းမႃးထၢင်ႇ မၼ်းမိူၼ်ၵၼ်သေၼေႃႈ။ ၵွပ်ႈပိူဝ်ႈၼႆ လႆႈၶႆႈၼႄသၽႃႇဝ ၼႆၸႃႉ ၼႆၸဝ်ႈၶႂ်ႈၵိူတ်ႇဢွၵ်ႇၵွႆပဵၼ်မႃး ၼေႃႈ။ ပထမတႄႉ ဢူႈႁဝ်းၼၼ်ႉတႄႉ မၼ်းပဵၼ်ၵူၼ်းတၢင်ႇၼႃႈလၢၼ်ၼႃႈ ႁႃၵိၼ်ပႃၼေႃႈ။ မႄႈႁဝ်းၼၼ်ႉ သမ်ႉပဵၼ်ၵူၼ်းႁူၺ်ႈၵူၼ်းလွႆ ၶၢႆၵိၼ်တွၵ်ႇ ၶၢႆၵိၼ်မွၵ်ႇ ၶၢႆၵိၼ်တွင် ၶၢႆၵိၼ်မူ ၶၢႆၵိၼ်ၽိုၼ်း ၶၢႆၵိၼ်မၢၵ်ႇမၼ်းမၢၵ်ႇၸွၵ်းၼေႃႈ။ ဢလိူၵ်ႈဢလႄႈ မႄႈၼႆႉ သမ်ႉလူင်းၶၢႆတွင်ၼႂ်းၵၢတ်ႇၼေႃႈ၊ လူင်းၼႂ်းၶၢႆ လူင်းၶၢႆတွင်ၼႂ်းၵၢတ်ႇၸႃႉ။ ၵူဝ်ၼၼ်ႉ သမ်ႉဢဝ်တၢင်းပႃသူမ်ႈပႃတဵၵ်း ႁႂ်ႈႁၢပ်ႇလူင်းၶဝ်ႈၵၢတ်ႇဝႃႈ သမ်ႉၵႂႃႇၺႃးၵၼ်တင်းမႄႈလႄႈ ၵူဝ်ၼၼ်ႉ ၵူဝ်ၵေႃႈတိုၵ်ႉပဵၼ်ဝႃႈ မႄႈၵေႃႈတိုၵ်ႉပဵၼ်သၢဝ် ၽွင်းယၢမ်းဢိုၵ်းၵိုၵ်းၵၼ်ၼၼ်ႉၵၼ်ၼေႃႈ။ မၼ်းသမ်ႉထိုၵ်ႈလႆႈႁၼ်ၵၼ် ထိုၵ်ႈလႆႈၵၼ် ႁဵတ်းႁႂ်ႈထိုၵ်ႈလႆႈၵၼ်လႃႇ တၢင်းၶၢႆၶၢႆမၼ်း ပူၵ်းၵပ်းၸပ်းၵၼ်ၼႃႇ ႁၢၵ်ႇၵၼ်လႆႈ။ ၵေႃႉၶႂ်ႈၶၢႆပႃၵေႃႈ လူဝ်ႇတွင်းၸွၵ်းဢႃႈၼေႃႈ၊ ၵေႃႉၶႂ်ႈၶၢႆတွင်းၵေႃႈ လူဝ်ႇၸၢင်ႈၸွၵ်းပႃၵေႃႈ ပေႃးၸၢင်ႈၸွၵ်းသင်ၼႆလႄႈ ၵေႃႈလႆႈႁွင်ႉၶၢႆပႃ မႄႈၶၢႆတွင်း သွင်ၵေႃႉလႆႈဢုပ်ႇၵၼ်လႄႈ ၵၢႆႇၵၼ်ၼႃႇ ဢမ်ႇၽၢတ်ႇၵၼ်ယဝ်ႉၼႃႇ ပီႈႁီႈၸွႆႈမႃးလႄႈၵၼ်လႄႈ ၸွင်ႇမိူဝ်းထၢမ်ဢဝ်တီႈပေႃႈမႄႈ ပူႇၼၢႆးႁဝ်းၼၼ်ႉၼေႃႈ၊ ပူႇၼၢႆးႁဝ်းၼၼ်ႉ ဢၼ်ပဵၼ်ပေႃႈပဵၼ်မႄႈႁဝ်းၼၼ်ႉ သမ်ႉဝႃႈ ဢမ်ႇပၼ် ပၼ်ႁဝ်းၼႆႉ ပဵၼ်တၢင်းၼႃႈလၢင်းၼမ်ႉၸဝ်ႈ ပဵၼ်ၶမ်းမွၼ်းတွၼ်းလွႆ ပဵၼ်ၵူၼ်း သိုဝ်ႈၵူၼ်းတေႃႇႁဝ်းၼၼ်ႉႁဵတ်း ၵႂႃႇၸိူဝ်ႉၶိူဝ်းတီႈၵႂႃႇ ပၼ်ဢဝ်ၸဝ်ႈပၢင်ၼႆလႄႈ ၵမ်းၼႆႉ မႄႈႁဝ်းသမ်ႉထွမ်ႇဢဝ်ၼေႃႈ ၸႂ်ႈလႃႈ ၶၵ်ႉယဝ်ႉလူး ပေႃးလႅၼ်ႈၸွမ်းႁေႃၼႆၵေႃႈ မိူဝ်းယူႇၼႂ်းတမ်ႇၼႃႇ မိူဝ်းယူႇၼႂ်းတမ်ႇၼႃႇ ၼႃႈလၢၼ်ႉၼမ်ႉၼၼ်ႉ လီမီးယူႇ 2 ဝူင်ႈ 3 ဝူင်ႈ ၸမ်ၸမ် 15 ဝၼ်း လႆႈလႆႈၵေႃႈ ၵမ်းဝႃႈ ဢဝ်ၵူၼ်းယူႇလႆႈ မိူဝ်းပၼ်တီႈၵူၼ်း ၵေႃႈဝႆႈလႆႈ သင်မင်ႇၵလႃႇၼၼ်ႉ မၼ်းလီလႄႈလႄႈ ဢဝ်မိူဝ်းပၼ်တီႈပူႇတီႈၼၢႆး ပူႇၼၢႆးသမ်ႉဝႃႈ ႁဝ်းလၢတ်ႈလူး မိူဝ်ႈမႃးထၢမ်ၵေႃႈ ႁဝ်းလၢတ်ႈလူး ႁဝ်းလႆႈၸႂ်ၶိုၼ်းတၢင်းၼၼ်ႉလႄႈ ၼၼ်ႉသူ ဢဝ်သပ်းဢဝ်ၵၼ်ၵေႃႈလႆႈ ၵၼ်ႁၵ်ႉၵၼ် လၵ်ႉၵၼ်ၵႂႃႇၵေႃႈလႆႈ ယႃႇပေၶိုၼ်းမႃးၽိတ်းၽိတ်း ယႃႇပေမႃးၵေႃႈ ႁဝ်းမူႇၼႆႉ မီးလၢင်းဢႃႈ ဝႃႈၼႆလႄႈ ၼေႃႈ ယဝ်ႉၵႂႃႇႁႂ်ႈၶႅၵ်ႇၼိုင်ႈ ဢဝ်မိူဝ်းပႅတ်ႈယဝ်ႉ သဵင်ႈၵႅပ်ႉ သဵင်ႈၵၢၼ်လႄႈ ၽၢၵ်ႇၼႆႉ ၽၢၵ်ႇယႃႈသၼ်ႇၼေႃႈ ဢဝ်မိူဝ်း ၽိူဝ်ႇမိူဝ်းယူႇလူၺ်ႈၵၼ်မႃးလႆႈ 3 ၶူပ်ႇပႆႇလႆႈလီ 3 ပီပႆႇလႆႈဝႃႈ ႁိုဝ်သမ်ႉၸပ်းတွင်ႉပႃးတူဝ် မႄႈႁဝ်းၼၼ်ႉ ၽိူဝ်ႇလႆႈ 10 လိူၼ် ၵိူတ်ႇဢွၵ်ႇမႃး ၵမ်းၼႆႉ ဢူႈႁဝ်းၼၼ်ႉ ၸႂ်တြႃးမၼ်းၵေႃႈ သမ်ႉပဵၼ်ၼႆဝႃႈ ၵေႃႈမၼ်းတိုၼ်းႁၵ်ႉၽိူဝ်ႇသမ်ႉဝႃႈ ဢဝ်ၵၼ်ပႆ 3 ပီ ယင်းပႆႇလႆႈလီ ၵေႃႈမီးလုၵ်ႈဢွၼ်ႇၼေႃႈ မၼ်းၸႂ်လုၵ်ႈတေႃႇၵွႆးသမ်ႉဝႃႈ ၼေႃႈ မၼ်းၸႂ်လုၵ်ႈတေႃႇၵွႆးလူး လုၵ်ႈမေႃလုၵ်ႈတၢင်းလၢႆ လုၵ်ႈပႆလုၵ်ႈတၢႆ ဢူႈဢူၺ်း ၵေႃႈလႆႈၵိၼ်မၼ်း မၼ်းၸႂ်လုၵ်ႈၵဝ် ၵမ်းၼႆႉ ၸၢင်ႈလုၵ်ႈၼႆႉ ၵႃႈၶႂ်ႈပၢင်တၢင်း ၸၢင်ႈပၢင်ၼႆႉၼႃႇ ၵမ်းၼႆႉၼေႃႈ ၼၼ်ႉလႄႈ လႆႈ 3 လိူၼ် 90 ဝၼ်းၼေႃႈ ပီႈၼွင်ႉၼႃႈဝၢၼ်ႈၼၼ်ႉၼႃႇ ၵေႃႈဝႃႈ ပႅတ်ႈလႆႈလႃႈ ၽူဝ်မႂ်းၼႆႉ မၼ်းႁၵ်ႉၵူႈႁၵ်ႉၼၢင်း ပေႃးမႂ်းၵႂႃႇၵၢၼ်ၵႂႃႇငၢၼ်းၼႆ ဢဝ်လုၵ်ႈမႂ်းၼႆႉ သႂ်ႇၼိူဝ်ၶၢၼ်ႇၼိူဝ်ၶႅင်ႈၼႆႉ ဢဝ်မႃးႁိတ်ႈ ဢဝ်မႃးႁိတ်ႈၼၼ်ႉ သႂ်ႇၾႆးတႂ်ႈႁိတ်ႈ ဢဝ်သႂ်ႇၾႆးႁိတ်ႈႁိတ်ႈ ႁႂ်ႈဢၢႆမူတ်းမူတ်း ႁႂ်ႈမၼ်းၵူတ်းတၢႆဝႃႈမႂ်းၼႆလႄႈ မႄႈၵေႃႈယႂ်ႇၼႆလႄႈၵေႃႈၼေႃႈ ၸႅၵ်ႇတီႈၼွၼ်းၵၼ်ၼႆႉ ၸႅၵ်ႇတီႈၼွၼ်းၵၼ်ၼႃႇ ပႅတ်ႈၵၼ်ၼႆႉ ၸႂ်ႈၼေႃႈ။ ယဝ်ႉၵေႃႈ ပေႃးမၼ်းလီလႄႈ ႁဝ်းဢမ်ႇၸၢင်ႈဝႃႈၼႃႇ၊ ပေႃးမၼ်းတၢႆတႄႉ မၼ်းပႅတ်ႈၼေႃႈ၊ ၼၼ်ႉ ၼၼ်ႉ ၸႂ်ႈပႅတ်ႈၵၼ် ၶဝ်ၸႅၵ်ႇတီႈၼွၼ်းၵၼ် ၽၢတ်ႇၵၼ် ယၢၼ်ၵၼ်ၵႂႃႇ။ ဢသၢၵ်ႈၶဝ်လႆႈ 3 လိူၼ်ဝႆႉ။ ၵမ်းၼႆႉ ၵိူတ်ႇတႄႉ ၵိူတ်ႇပိူဝ်ႈလႂ်လႃႇၼႆ ၵိူတ်ႇမိူဝ်ႈပီ 1304 ၶုၼေႃႈ။ ၵိူတ်ႇမိူဝ်ႈပီ 1304 ၶု လိူၼ်ၸိုင်ႈလွင်ႈ 2 ၶမ်ႈ ဝၼ်းၸၢတ်ႈၽေးၼၼ်ႉ ၵိူတ်ႇၼႃႈမိူင်းပီႇလႅင်းဝႃႈ။ ၵိူတ်ႇၵမ်းၼႆႉ ပေႃးၽၢတ်ႇၵၼ်ယဝ်ႉၼႆၵေႃႈ မႄႈႁဝ်းၼၼ်ႉ ၸၢင်ႈၵႂႃႇယူႇၵႃႈလႂ်။ တေဝႃႈမိူဝ်းယူႇလူၺ်ႈပူႇႁဝ်းၼႆၵေႃႈ သမ်ႉဝၢႆးႁေ၊ တေဝႃႈမိူဝ်းယူႇလူၺ်ႈၼၢႆးႁဝ်းၼႆၵေႃႈ သမ်ႉယွင်ႇႁေ။ မွင်ႁဝ်းႁူႉၵမ်းၼႆႉ မႄႈႁဝ်းၼၼ်ႉၵေႃႈ ပႃးလုၵ်ႈဢဝ်လၢၼ်ၼႆႉ ၸိၵ်းၸိၵ်းၸိၵ်းၶႃၶႃ ၶဝ်ႈဝႃႈမိူင်းၸၢင်ၶိုၼ်းလႄႈ ၵမ်းၼႆႉ သမ်ႉမိူဝ်းယွၼ်းယူႇလူၺ်ႈပေႃႈလဵင်ႉ မႄႈလဵင်ႉ ဢၼ်လႆႈယၢမ်ႈၶိုၼ်ႈလူင်းပူင်သူႇၼၼ်ႉ မိူဝ်းယွၼ်းယူႇလူၺ်ႈၵၼ်ၼၼ်ႉ သမ်ႉတၢင်ႇၸိုဝ်ႈဝႃႈ ဢယွင်ႇ ဢယွင်ႇ ဢိူဝ်ႈ တီႈယူႇလီဝႃႈ လႆႈပဵၼ်ပီယဝ်ႉၼႆႉ မႄႈၼၼ်ႉ ၸင်ႇဢဝ်ဢၢပ်ႈပၼ်ၼၢႆးထွၼ် မိူဝ်းယူႇလူၺ်ႈၼၼ်ႉလႄႈ ၶိုၼ်းၸိုဝ်ႈဢဝ်မၢတ်ႈၼႆႉ ၸင်ႇႁွင်ႉဝႃႈ ဢၢႆႈမၢတ်ႈၼႆၼေႃႈ။ တေႃႈဝႃႈ မၼ်းၸၢင်ႈမၢတ်ႈၸၢင်ႈတွင်းၼေႃႈ မိူဝ်ႈလဵဝ်ၼႆႉ မၼ်းၸင်ႇဝႃႈ ဢၢႆႈမၢတ်ႈၼၼ်ႉၼႃႇ။ ၵမ်းၼႆႉ ထိုင်မႃးသၢင်ႈလႆႈယူႇ 2 ၶူပ်ႇ ၵမ်းၼႆႉ ႁိုဝ်လႆႈ 2 ၶူပ်ႇမႃး ပိူၼ်ႈၵႂႃႇၵၢၼ်ႁဝ်းၵေႃႈ သမ်ႉတေႁၢႆႉ ၵမ်းၼႆႉ ၵႂႃႇႁၼ်မႃတူဝ်ၼိုင်ႈ ဢၼ်ႁၢႆႉၼၼ်ႉ လဵၼ်ႈၵေႃႈ သမ်ႉတေႁၢႆႉ မႃၵေႃႈ သမ်ႉႁၢႆႉ ႁၢႆႉၵၼ် ၵႂႃႇၼၼ်ႉၼႆ။ ႁဝ်းၵေႃႈ ၵႂႃႇႁၼ်မႃလမ်တူဝ်ၼၼ်ႉ ၼွၼ်းၵႃႈၼႆႉ ၶဝ်ဢဝ်မႆႉယဝ်ႉ ၵူၼ်းမႃး မႃတူဝ်ၼၼ်ႉ ၸွင်ႇလဵၵ်ႉဢွၵ်ႇမႃး မႃးၶူပ်းၵၼ်ၵေႃႈ ႁူဝ် ၵိၼ်ၼမ်ၵေႃႈ ၶႂ်ႈသဵင်ႈဢဝ်ဝႆႉၼေႃႈ ၵေႃႈႁၼ်ႁွႆးၶွင်မၼ်းၼႆႉ ၵမ်ႈၽွင်ႈ တႄႉ တေမီးထၢင်ႇၸႂ်ဝႃႈ ၶဝ်ႁၢႆႉ ၶဝ်ပိူၼ်ႈၵွင်ႉသၢၵ်ႈလူး တေၼမ်ၸႂ်ၼၼ်ႉ ၶဝ်ဝႃႈပဵၼ်ႁွႆးၵွင်ႈႁွႆးၶၼ်း တႄႉဝႃႈမၼ်းပဵၼ်ႁွႆးမၢၵ်ႇၶူပ်း မၢၵ်ႇၶူပ်းၼႆႉ ယွၼ်ႉဢၼ်ၼႆႉ ၶူပ်းဢၼ်ၼႆႉ ယွၼ်ႉမႄႈၵိၼ်ၼႆႉၼႃႇ ပေႃးၵႂႃႇလႄႈ မၢၵ်ႇၶူပ်းႁူဝ်မႂ်းၼႆႉလႄႈ မၢၵ်ႇၶူပ်းႁူဝ်လႄႈ မၢၵ်ႇၶူပ်းႁူဝ်ၵေႃႈလႆႈ ပူႇႁဝ်းဢၼ်ပူႇထဝ်ႈဢၼ်မႃးယူႇၼၼ်ႉ ၶဝ်ၼၼ်ႉ ဢၼ်ႁဝ်းမႃးယူႇၼၼ်ႉ သၵိၼ်းသီႇႁွင်ႉသီႇႁႆႈဝႃႈ ၶိုၼ်းမႃးၶဝ်ႁူဝ်မႃးၼႆလႄႈ ပႃးပႃးၶႃႈ ယင်းယင်း ၵူၼ်းလႂ်ၵေႃႈ ၵၢဝ်သင်ၶႃႈ ပွႆႇၼမ်မႃးလူးၼၼ်ႉ ႁေႁွပ်ႇဢွၵ်ႇမႃးဝႆႉၼိူဝ် မႄႈသမ်ႉၵႂႃႇမၢႆၶဝ်ႈ ပဵၼ်လိူၼ်ၸဵတ်းလွင်ႈၼေႃႈ ပဵၼ်လိူၼ်ၸဵတ်းလွင်ႈမိူဝ်ႈၼၼ်ႉၼႃႇ။ ႁဵတ်းလႄႈ ၵမ်းၼႆႉ မႂ်းမၢၵ်ႇၶူဝ်းႁူဝ်မႂ်း မၢၵ်ႇၶူဝ်းႁူဝ်လုၵ်ႈမႂ်း မႃးၶဝ်ႈ ၶဝ်ႈလႆႈတွၼ်ႈႁူးပၢၼ်ၼိုင်ႈတူၵ်းၼႆဝႃႈ ဢူဝ်ႈ ၵေႃႈ ၶဝ်ႈလႆႈၵေႃႈ မႄႈၵေႃႈ လႅၼ်ႈလူင်းမႃး တီႈၸႃႉမႃး ႁဝ်းႁွင်ႉႁႆႈႁႆႈ လုၵ်ႈၵဝ်ၼႆႉ တေဢမ်ႇလႆႈၵိၼ်ယၢမ်းမၼ်းတီႈၼေႃႈ ၼေႃႈၼႆလႄႈ ၸွင်ႇၶတ်းၸႂ်ၵျူဝ်းၸႃး ၵမ်းၼႆႉ ဢဝ်ပႅၵ်ႉသၼ်ႇလႅင်ၼႆႉမႃး ၸဝ်ႈမႃသမ်ႉၵႂႃႇၶူၺ်ႈဢဝ်ၶူၼ်မႃမၼ်းမႃး မႃးၸုတ်ႇၾႆးၽဝ်လႄႈ ငၢမ်းငၢမ်း ဢဝ်ဝႆႉ သုၵ်ႈပဵၼ်လိူၼ်ၼႆႉၵေႃႈ ဢဝ်ၶူၼ်မႃတူဝ်ၼၼ်ႉၼႆႉ ၼမ်ႉႁိၼ်ၶဵဝ်မႃး သုၵ်ႈလႄႈ ဢဝ်ၶူၼ်မႃ ယၢတ်ႇတီႈတၢင်းပဵၼ်ႇတူဝ်ယၢင်ႇ လႆႈလိူၼ်ပၢႆ တၢႆၶႅၼ်းၵႂႃႇယဝ်ႉ တၢႆယၢပ်ႇၶႅၼ်းၵႂႃႇယဝ်ႉဢႃႈ။ ၵမ်းၼႆႉ ၼႃႈသၢၵ်ႈ 2 ၶူပ်ႇၼၼ်ႉ ၵဝ်သမ်ႉပဵၼ်လိူၼ် 7 လွင်ႈ ဢေႃႈ လိူၼ် 11 လွင်ႈ လိူၼ် 11 လွင်ႈၶမ်ႈၼိုင်ႈ ၵမ်းၼႆႉ သမ်ႉၵႂႃႇလဵၼ်ႈၼၼ်ႉၼႃႇ ၵႂႃႇၵႂႃႇမႃးမႃး ၵမ်းၼႆႉ သမ်ႉၺႃးၵေႃႇမႃးၸီႉၵွၵ်းႁူဝ် ၵမ်းၼႆႉ မႃးဢူဝ်ႈၼေႃႈ ပေႃးတေႃႇၸီႉၵွၵ်းႁူဝ် လႅၼ်ႈထႅဝ်ၵၼ်ၼေႃႈ ဢဝ်ယဵၼ်းပဵၼ်တႃႇၽိူဝ်ႇ တႃႇတူင်ႇ တႃႇၶႆႇ တႃႇၵမ်းလဵဝ်ၼႃႇ။ ၵေႃႈ လဵဝ်ၵေႃႈ သမ်ႉၵၼ်တူၺ်းၼႃႇ ၶဝ်ႈၼႃႈၵႂႃႇပၢတ်ႇၶဝ်ႈပိူၼ်ႈ ၵေႃႈဝႃႈ ၵႂႃႇဢဝ်ဝၼ်းၼႆႉ ဢဝ်ၼႃႈယဝ်ႉ ဢဝ်ၶမ်းၶိုၼ်း ၶမ်းၶိုၼ်းပၢတ်ႇၶႃႈ တီႈမႃးႁႆႈ ပေႃးထိုင်မႃးလိူၼ် 4 မႃးဝႃႈလႄႈ ၶွင်သဵၼ်ႈတႃႈသၢႆတၢင်းၼႆႉ ၶႂ်ႈႁၼ်ၼေႃႈ ႁၼ်ၵၼ်လႄႈဢႃႈ။ ယွၼ်ႉပိူဝ်ႈဝႃႈ ႁဵတ်းၼႆ မၼ်းၶႂ်ႈႁၼ်ၼႃႇ ပိူၼ်ႈဝႃႈ ဢမ်ႇလီၵိၼ်သင်ၵိၼ် ပိူၼ်ႈဝႃႈ ဢမ်ႇလီဢဝ်သင်ဢဝ် ၺႃးၽၵ်းမီႇ မဵတ်ႉၽၵ်းၸေႃးပိူၼ်ႈၼႆႉၵေႃႈ ပိူၼ်ႈဝႆႉႁိုဝ်ဝႆႉၵႃႈလႂ်ၵေႃႈ မၼ်းႁၼ်ဢီႈလႄႈၵေႃႈ သွၵ်ႈဢဝ် ဢဝ်ၵိၼ်ဢဝ်ၽိတ်းၵၼ်ၼႆလႄႈ လိူၼ် 4 မႂ်ႇ 14 ၶမ်ႈ ႁဵင် 307 ၶု ၵမ်းၼႆႉ ပိူၼ်ႈၵေႃႈဝႃႈ တႃႇလုၵ်ႈမိူင်းၼႆႉ ႁႃၼႃႇ ပေႃးမၼ်းလုၵ်ႈလႃး တေလုၵ်ႈၼႃႇဝႃႈ မႄႈဝႃႈ တေလုၵ်ႈလႃးၶႃႈ ၵဝ်ၶႃႈ ပၼ်ၼႆႉ ပွၵ်ႈလူးၼႆႉ ဢဝ်ၵႃႈသလႃႇ ဢဝ်ၵႃႈၸူးသလႃႇ ၶဝ်ယႃႇလႄႈ ၼႆဝႃႈ။ မႄႈၵေႃႈ ႁွပ်ႇလူင်းၵႂႃႇ ပဵၼ်လိူၼ် 7 ပဵၼ်လိူၼ် 4 မႂ်ႇ 14 ၶမ်ႈ ၵႂႃႇၸူးသလႃႇၼၼ်ႉယႃႇ သလႃႇၼၼ်ႉၵေႃႈဝႃႈ လွၼ်ႉတူၺ်းဝႃႈ ယႃႇလႆႈ ယႃႇလႆႈၶႃႈ ပေႃးဢဝ်တူၺ်းၶႃႈလူး ၼႆ ပိူၼ်ႈမႃးတူၺ်း တူၺ်းမႃး ပႆႇဝႃႈၵေႃႈ ယႃႇလႆႈ ယႃႇလႆႈၵေႃႈ တူၺ်းၼႂ်းပီႇၼႂ်းၵျၢမ်း မႃး မႃးၵွၵ်းၼႂ်းပီႇၼႂ်းၵျၢမ်းမၼ်းၼႃႇ။ ၵေႃႈလႆႈသမ်ႉမႃးႁၼ်ၵျၢမ်းမၼ်းတႄႉ ယႃႇယႃၵေႃႈမီးတႄႉ ဝႃႈ ၵျၢမ်းလူဝ်ႇလီၵူႈပွၵ်ႈၼၼ်ႉ မၼ်းမူႇလဵဝ်ၼႃႇၼေႃႈ မၼ်းသိုဝ်ႉၵေႃႈ ၵေႃႈၼႆႉၵေႃႈ မီးသရႃႉ ဢသရႃႉ ဢီႈၵေႃႈ မၼ်းမီး မၼ်းမီးသင်ႁွင်ႉ တူဝ်လဵဝ်ပဵၼ်သီႇႁႃႈၶေႃႈလႄႈ ပိူၼ်ႈဝႃႈ ယႃႇယႃၼႆႉ လွၵ်းလေႃးၼမ်ႉၵိူၼ်ႇသေ ၸႅတ်ႈၸဵတ်းပွၵ်ႈ ဢဝ်ယွတ်ႇသႂ်ႇ ပေႃးမိူဝ်ႈလႅင်းမႃး ၼၼ်ႉ ပေႃးပူၵ်းဝႆႉႁေလႄႈ မၼ်းတေႁၢႆလႆႈယဝ်ႉ ၼႆဝႃႈ မၼ်းၸၢင်ႈ မၼ်းသမ်ႉဝႃႈ မိူဝ်ႈလႆႈၶၢမ်ႇၵႆဢႃႈ ဢဝ်မိူဝ်းၵႂႃႇ ၶၼ်ၵၼ်မၼ်းတေႁႃႈပျႃးပၢႆမၢတ်ႈ ၵမ်းၼႆႉၵေႃႈ ႁွင်ႉတင်းဝၢၼ်ႈၼၼ်ႉ ၶိုၼ်းမိူဝ်းၶိုၼ်းၼႆလႄႈ မိူဝ်းႁႃတီႈၸၢင်ႈၽႆးၶႃးပိူၼ်ႈၼႂ်းဝၢၼ်ႈၼၼ်ႉ 500 ဝႃႈ မိူဝ်ႈၵူႈပွၵ်ႈ ပၢင်ႇပျႃးဝႆႉ ၽႆးၶႃးၼႆႉ ပၢင်ႇပျႃးဝႆႉ 500 လႆႈႁႃႈပျႃးမၢတ်ႈ တႄႉၼႆႉ မိူဝ်ႈယၢမ်းမႃး လိူဝ် 4 မွၼ်း ပဵၼ် 307 ၶု ဢဝ်မိူဝ်းႁႃဢိူဝ်ႈသြႃႇထႅင်ႈ။ သြႃႇသမ်ႉမႃးတူၺ်းဝႃႈ မိူဝ်ႈဝႃးၵေႃႈ တူၺ်းၵျၢမ်းယႃႈယႃၼႆႉ လူဝ်ႇသႂ်ႇလေႃးၼၢမ်ၶိုၼ်ႈမႃးမႃး သမ်ႉမႃးၼႆႉ ဢၵျွင်းပိူၼ်ႈဝႃႈ ၼမ်ႉၵိူၼ်ႇ ၼမ်ႉမၼ်းၽူၼ်တူၵ်းမႃး ၼမ်ႉႁူႉၵိူၼ်ႇၼၼ်ႉ ၼမ်ႉမၼ်းၶိုၼ်းဢၼ်ထမ်ၼၼ်ႉၼႃႇ ၵေႃႈလႆႈ ပိူၼ်ႈဝႃႈ ၼမ်ႉၵိူၼ်ႇ မၼ်းမႃးဢၢၼ်ႇလေႃးၼၢမ်ၶိုၼ်ႈမႃး ႁဵတ်းၼႆလႄႈ ၼႆႉၵေႃႈ သမ်ႉဝႃႈ ဢဝ်ၸႂ်ၶႃႈယဝ်ႉၵေႃႈ တေႃႇၵႂၢႆး တႃႇၸဵပ်းမၼ်း ပႆႇယဝ်ႉတႃႇၶဝ်မၼ်းဝႆႉဢေႃႈ လုၵ်ႈၶႃႈၼႆႉၵေႃႈ တၢင်ႇလုၵ်ႈဢိူဝ်ႈ ၼႆဝႃႈ ယႃႇမႆႈၸႂ် ဢီႈၼွင်ႉဢိူၺ်း လၢၼ်ဢိူၺ်း ၼႆဝႃႈ မၼ်းပဵၼ်မႄႈႁၢင်ႈၼၼ်ႉၼေႃႈ သြႃႇဝႃႈငၢႆႈလႆႈလူး ႁဝ်းတေ ပေႃးမၼ်းၶႅၼ်း ႁဝ်းတေယႃႇ ႁဝ်းပေႃးႁဝ်းယႃႇလႆႈၶႅၼ်းၼႆ တေလဵင်ႉဢဝ်တင်းၼႆႉတင်း တေႃႇတၢႆၶၢတ်ႇၵၼ် ၼႆဝႃႈ ဝၼ်းၼႆႉၵေႃႈ ၸူမ်းၸူမ်းၸိူဝ်းလႄႈ လႅၼ်ႈဢဝ်ၼမ် တေမႃးမွၵ်ႇၵူၼ်းၵႄႇၼႂ်းဝၢၼ်ႈၼၼ်ႉ သမႃႇထိၶဝ် ၵူၼ်းၵႄႇၶဝ် မႃးႁႂ်ႈသၢၵ်ႈသေႇမၼ်း ပေႃးမၼ်းၶႅၼ်း တေလဵင်ႉၵၼ်တေႃႇတၢႆၼႃႇ။ မႃးထူဝ်းယၢင်ႇမႃးလၢႆးမိုဝ်းၵၼ်လႄႈ မၼ်းၵေႃႈ ယၢင်ႇၼၼ်ႉ ၶိုၼ်းၼၼ်ႉၼေႃႈ ယၢင်ႇမၼ်းသိုဝ်ႉၶႂ်ႈၶႅင် ပေႃးမႃးယွတ်ႈသႂ်ႇၵေႃႉၼႆႉၵေႃႈ ဢမ်ႇၸၢင်ႈၶႂ်ႈဢဝ်မႆႉမႆႉလိူတ်ႇလိူတ်ႇၼႃႇ။ ဝၼ်းၼၼ်ႉ လႆႈတၢႆလိုမ်းသၢမ်ပွၵ်ႈ။ မိူဝ်ႈလႅင်းမႃးၼၼ်ႉ ဢမ်ႇၸၢင်ႈသႂ်ႇ ႁူဝ်ၵႆႉပဵၼ်ၵႅဝ်ႈ ဢမ်ႇၸၢင်ႈသႂ်ႇယဝ်ႉဢႃႈ။ ဢေႃႈ ဢမ်ႇၸၢင်ႈသႂ်ႇ။ ၵမ်းၼႆႉ ထိုင်မႃးလိူၼ် 4 လွင်ႈ 5 ၶမ်ႈ ၶၼ်တၢင်းမၼ်း မၼ်းၽဵဝ်ႈၵိၼ်လႆႈယဝ်ႉ ႁႃႈပျႃး။ မၢတ်ႈၼၼ်ႉ လႆႈမႃးသေတႃႉၵေႃႈ ႁဝ်းပဵၼ်ဢၢႆႈမၢတ်ႈ ဢဝ်တၢင်ႇဝႆႉ ဢဝ်ဝႆႉ ၸႂ်ႈႁိုဝ်။ ထိုင်မႃးလိူၼ် 4 လွင်ႈ 7 ၶမ်ႈ သလၢင်ႇၵၼ် ပတ်ႉၵၼ်မႃး ၵေႃႈမႆႈႁၼ်တႄႉပိူၼ်ႈ ၼင်ၵႂၢႆးမႃး ၶဝ်ႈၵူႈမၼ်းၼႆႉ ၵေႃႈလႆႈ ဢဝ်ယဵၼ်းပဵၼ်ၵျွင်းၵႅၼ်ႇဝႃႈ ၽိူဝ်ႇလိူၼ် 5 မႂ်ႇၶမ်ႈမႃး ၼင်ၵႂၢႆးဢွၵ်ႇၵူၼ်းဝႃႈ ၵၢင်ၵႂၢင်ႈမီးမွၵ်ႇသွၵ်ႇၵၼ်မူတ်းၼႆ။ ပေႃးၼင်ၵႂၢႆးဢွၵ်ႇၵႂႃႇၵေႃႈ လူမ်းၵေႃႈသဵင်ႈလႄႈ မၼ်းၵေႃႈဢဝ်တၢႆပႅတ်ႈလႄႈ။ ဢူၺ်း ၼႃႇယဝ်ႉၼႆၵေႃႈ ၵမ်းၼႆႉ မႄႈၼၼ်ႉ ၸၢင်ႈလိူဝ် တႃၼၼ်ႉၵေႃႈ ဢဝ်ၵပ်းၵႅၼ်ႇတႅၵ်ႈ မႅၼ်ႈၸရၼ်ႇ ပိူၼ်ႈၸင်ႇဝႃႈ မၼ်းဢႃႈ တႃလူင်မၼ်းၼႆႉ ယွမ်းၶိုၼ်းယဝ်ႉ ပေႃးမၼ်းႁႃယႃႁူင်း မၼ်းဢဝ်မႃး ယႃႁူင်းၶႃႈၼႆ ပိူၼ်ႈမႃးဢၢၼ်ႇဝႃႈ ၼိုင်ႈ ယႃႇလိူမ်ႈႁဵတ်းၺၢၼ်းၵႄႇ၊ သွင် သိပ်းၶူဝ်ႇ၊ သၢမ် တပ်ႉသိင်ႇ၊ သီႇ တပ်ႉၵႆႇတပ်ႉမူၵေႃႈလီ ဢဝ်မႃးၽၵ်းလေႃးၵၼ် ၼူတ်ႈလေႃးၵၼ် သႂ်ႇၼႂ်းၶူဝ် ၽႅၼ်ႇၼႆႉ ၸွၵ်းတွတ်ႇၼိုင်ႈဝႆႉ ဢဝ်လၢမ်းဝႆႉ ပေႃးဢၢႆဢွၵ်ႇမႃး တႃႁိူင်းသႂ်ႇ ၼႆဝႃႈ။ မၼ်းၵေႃႈႁဵတ်းပၼ်တင်းသၢမ်မုၵ်ႉဝႆႉ ဢဝ်တႃၼၼ်ႉ ဢဝ်ဝႅၵ်ႈလူင်းၼႆႉ ဢဝ်ႁၢႆဢဝ် ႁၢႆဢွၵ်ႇႁႃၼေႃႈဝႃႈ ႁၢႆၼေႃႈ ၶႅၼ်းမၼ်းႁၢႆပႅတ်ႈယဝ်ႉ ႁၢႆ သိပ်းယဝ်ႉဝႃႈ ၸွင်ႇဝႃႈ တႃလိုမ်း ငႃႈသၢၵ်ႈသၢမ်ၶေႃႈ ငႃႈသၢၵ်ႈသၢမ်ၶေႃႈၼေႃႈ ပဵၼ်ႁဵတ်းသၢမ်ပၢၵ်ႇၸဵတ်းၶူႈ တီႈလႆႈႁူႉၶိုၼ်ႈမၢႆတွင်းၼႆႉ ၸိူင်ႉၼႆၼေႃႈ။ ႁဵတ်းၼၼ်လႄႈ တွၼ်ႈယႂ်ႇမႃးတႄႉတႄႉလႄႈ ဢသၢၵ်ႈ လႆႈမႃး 3 ၶူပ်ႇၼၼ်ႉ မႄႈၵေႃႈ ၸဵမ်ၸၢမ်းပွင်ႇ ၽိူဝ်ႇထိုင်မႃး 4 ၶူပ်ႇ သမ်ႉမႃး ဢပွင်းဢဝ်ၽူဝ်ထႅင်ႈ ပဵၼ်မီးၼွင်ႉယဝ်ႉၼေႃႈ။ သမ်ႉမႃးဢဝ်ၽူဝ်ထႅင်ႈၵေႃႈ လိူၼ် 3 ႁႃၶမ်ႈ ၵမ်းၼႆႉ ယူႇ ၶမ်ႈၶိုၼ်း ၶွပ်ႈလႆႈၶူပ်ႇၼိုင်ႈ လိူၼ် 3 ႁႃၶမ်ႈၵေႃႈ ပႆႇၸပ်းတွင်ႉပႃးတူဝ်ထႅင်ႈ ၶဝ်ႈမႃးၼႂ်းႁႅင်း ပေႃးထိုင်မိူဝ်ႈလိူၼ် 4 ၵေႃႈ ထိုင်မိူဝ်ႈလိူၼ် 5 မႂ်ႇၶမ်ႈ မႄႈႁဝ်းသမ်ႉတၢႆထႅင်ႈ 5 ၶူပ်ႇယဝ်ႉ ၵမ်းၼႆႉ မႄႈႁဝ်းတၢႆၼႆႉ ႁႃႈၼႆႉ 5 ၶူပ်ႇယဝ်ႉ သမ်ႉသိုပ်ႇယူႇလူၺ်ႈ မႄႈဢူႈ သိုပ်ႇႁဝ်းၼၼ်ႉ ၼၢႆးၼၼ်ႉ ႁူသမ်ႉၼူၵ်ႇ ၵမ်းၼႆႉ ၵူၼ်းႁူၼူၵ်ႇ ၵူၼ်းတႃမႃး ႁႂ်ႈယူႇလူၺ်ႈၵၼ်ထႅင်ႈ ယူႇ တၢႆၼၼ်ႉ တင်ႈဢဝ် လိူၼ် 5 မႃး ထိုင်လိူၼ် 7 ထိုင်လိူၼ် 7 မႃး မႃး ၵူၼ်းႁူၼူၵ်ႇ ၶဝ်တၢႆထႅင်ႈ ဢူႈႁဝ်းသမ်ႉမႃး ၵမ်ႉၵၼ် ၼိုင်ႈ လုမ်းလႃးမႃး ဢၢႆႈဢိူၺ်း ဢၢႆႈ ဢဝ်ၶူဝ်းမႃးသႂ်ႇထူင်လႄႈ ၵဝ်မႃးပွႆႇၼႂ်းၵၢၼ်ႇ ဝၼ်းၵိၼ်ၵၼ်မႃးလႆႈၵိၼ်ၼႃႇ သမ်ႉမႃးထႅင်ႈၼႆ ပဵၼ်ဢူႈသိုပ်ႇလူးၼေႃႈ။ ဝၼ်းၼၼ်ႉၵေႃႈ ႁိုဝ် ၵမ်းၼႆႉ ဢဝ်တင်းၶူဝ်းၼႆႉလႄႈ ဢူႈႁဝ်းၵေႃႈ ႁူမ်ႈမႃးၵေႃႈ ပၼ်တႃႇၸွမ်းၵေႃႈ ၵႂႃႇပဵၼ်ၼႂ်းၵၢၼ်ႇ မိူဝ်ႈသၢၵ်ႈလႆႈ 5 ၶူပ်ႇ ပဵၼ်လိူၼ်ၸိုင်မႃး 10 ၶမ်ႈၼေႃႈ။ ယူႇၵႂႃႇယူႇၵႂႃႇ ၵမ်းၼႆႉ ထိုင်ဝႃႈ လိူၼ်ၸိုင်လွင်ႈမႃး ဢသၢၵ်ႈလႆႈယူႇ 6 ၶူပ်ႇ ၵမ်းၼႆႉ ဢူႈတႄႉတႄႉႁဝ်းၼၼ်ႉ သမ်ႉမိူဝ်းၵႂႃႇ ပီႈၼွင်ႉဝႃႈမႃးလႃႈ ဢဝ်မိူဝ်းလႄႈ လုၵ်ႈမႂ်း ၸၢႆးႁိုဝ်မႃးဝႃႈ မႄႈၵေႃႈတၢႆယဝ်ႉလူး မၼ်းၸၢင်ႈယူႇလူၺ်ႈၶဝ် ဢူႈသိုပ်ႇၵေႃႈ ၵႂႃႇၼႂ်းၵၢၼ်ၼႆႉ ဢဝ်မိူဝ်းလႄႈ ဢဝ်မိူဝ်းလႄႈ ဢူႈလူလႄႈ ပၼ်ငိုၼ်းမၼ်းလႄႈ ၼႆ ပီႈၼွင်ႉၼႂ်းၵၢၼ်ၵၼ်ၵႄႈယူႇ မၼ်းၵေႃႈဝႃႈ ႁိူဝ်ႈ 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 ၼႆ သုတ်းၵူၼ်းၵၢင်ၼၼ်ႉ တီႈ တီႈ ဢဝ်ၵႂႃႇတိူဝ်ႉၽဵင်ႇၵၼ် မၼ်းၵေႃႈဢမ်ႇၸၢင်ႈသုတ်းထႅင်ႈ။ မၼ်းၸဝ်ႈမႃးၸူၵ်းၵႆႉဢႅပ်ႇၼင်မၼ်းၼၼ်ႉ ၵူၵ်းၵၵ်ႉ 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 လႄႈ ပဵၼ်မၼ်းၸဝ်ႈလႄႈ ၵူၵ်းၵူၵ်းၶၢင်ႈၶၢင်ႈၼေႃႈ။ ၸူၵ်းဢွၵ်ႇမႃးၵႄႈၵၼ်လႄႈ မႄႈပဵၼ်ၼၼ်ႉၵေႃႈ ၼႃႇ ပဵၼ်သဵင်ဝႃႈ လိူမ်ႈမူတ်း မွၵ်ႇလိူမ်ႈ ၵူၼ်းလိူမ်ႈ သင် ဢဝ်ယဵၼ်ပၼ်ဢႃႈ ႁိူဝ်ႈ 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 လႄႈၵေႃႈ ပေႃးပၼ်ၵူၼ်းၵိၼ်ၵႄႈလႄႈၵေႃႈ မူတ်းမႃးဢွၵ်ႇၵႄႈၵူၼ်းၼမ်ၵႂႃႇ ၼေႃႈ။ ၽိူဝ်ႇၵမ်းၼႆႉ ထိုင်မႃးၼႃႈၸွမ်းလိူၼ် 6 လိူၼ် 6 လွင်ႈ ၽူၼ်ၼမ်ႉတူၵ်း မၼ်းၵႂႃႇႁႃပႃ ဢူႈၼၼ်ႉ မၼ်းပဵၼ်ၸဝ်ႈပႃလူးၼေႃႈ ၶဝ်ႁႃပႃ ဢၢႆႈယူႇဢၢႆႈလဵၵ်းၵႂႃႇၸွမ်းၵၼ် ဢၢႆႈသႅင်ဢၢႆႈသူၺ်ႇၵႂႃႇၸွမ်းၵၼ် ၶဝ်သီႇၵေႃႉ ၽိူဝ်ႇၵမ်းၼႆႉ ၵၢင်ဝၼ်း ၽႃႉၽူၼ် ႁမ်ႈၵုမ်ႇလူင်မႃးဝႃႈ ၽူၼ်တူၵ်းၶႂ်ႈႁႃယႂ်ႇဝႆႉ ၶဝ်သမ်ႉဝႃႈ ၵႂႃႇႁဝ်းဢႃႈ သေႃးသေႃး တႃႇမႆႈလိူဝ်ၼႆႉ ဝႃႈ ၶဝ်ၼႃႇ ၶဝ်သေႃးၵႂႃႇဝႆႉ ဢၢႆႈလူႇဢၢႆႈလဵၵ်းၼၼ်ႉ ၵႂႃႇသေႃးတီႈလဵဝ်ၵၼ် ဢၢႆႈသႅင် ဢၢႆႈသူၺ်ႇၼႃႇ ဢၢႆႈသူၺ်ႇ ဢၢႆႈသႅင် ၵႂႃႇသေႃးတီႈလဵဝ်ၵၼ် ဢူႈၶဝ်ၼၼ်ႉ ပဵၼ်ဢၢႆႈလဵၵ်းၼၼ်ႉၼႃႇ ၶွင်မၼ်းၵႅၼ်ႇၵေႃႈ ၼေႃႈ ပဵၼ်ဢၢႆႈလဵၵ်းၵၼ်ၵမ်းလဵဝ် ၵမ်းၼႆႉ ၽႃႇသႃႇၵူၼ်းသၢႆလႅတ်ႇ ၵႅတ်ႇၵၼ် တုမ်ႉၵၼ် ယဵၼ်ၽႃႉၽၢႆၵၼ်ဝႃႈ ၵမ်းၼႆႉ လူင်းမႃးၵႆႉၵႆႉၵေႃႈလႆႈၵေႃႈ မႃးတၵ်ႉဢဝ် ဢူႈႁဝ်းမူၼမ်ႉဢဝ်ဢႃႈ။ သၢမ်ၵေႃႉမဝ်းဝႆႉ ပိူၼ်ႈတၢႆ မႃးလႅဝ်ၵေႃႈ ႁူဝ်ပၵ်းၶဝ်ႈသၢႆး ၵႂႃႇႁၼ်တိၼ်ၶွၼ်ၼႆႉ ယဝ်ႉဢႃႈ။ လိူဝ်ၼႆႉ ပၢၼ်ဢူႈႁဝ်းယဝ်ႉၼႃႇ ၵေႃႈလႆႈ ယဝ်ႉဢႃႈ သဵင်ႈပၢၼ်ယဝ်ႉ ယဝ်ႉ လႆႈပႆဢဝ် ဝၼ်းၼၼ်ႉၵေႃႈ ၸၢႆးယူႇၼႂ်းၵၢတ်ႇ တႄႉတႄႉ ယူႇၼႂ်းၵၢတ်ႇ 10 ပီ ဢသၢၵ်ႈလႆႈ 10 ၶူပ်ႇ ယူႇၼႂ်းၵၢတ်ႇၼၼ်ႉ 4 ပီ ၼေႃႈ။ ဢသၢၵ်ႈၶဝ်လႆႈ 6 ၶူပ်ႇ လူင်းပႆယူႇၵၢတ်ႇၼၼ်ႉ လႆႈ 4 ပီ ၵမ်းၼႆႉ ဢၼ်ၼိုင်ႈ ဢၼ်လဵဝ် ပေႃးၽၼ်ၼႆႉ သမ်ႉၶႂ်ႈမၢင်ႇၼႆႉ ၽၼ်ၼူၵ်ႉပဵၼ်ၼူၵ်ႉ ၽၼ်ၼႆႉ ၽၼ်ၼႆႉ ပဵၼ်ၵႆႇ ၽၼ်ၵႆႇ ပဵၼ်ၵႆႇ ၽၼ်ၼၼ်ႉ မႅဝ်းပဵၼ်မႅဝ်း။ ၸဝ်ႈသၢင်ႇၶဝ် ၵႆႉမႃးယွၼ်းထၢမ်ၽၼ်ၼႃႇ ဢၢႆႈ ပေႃးၽၼ်ၼၼ်ႉ ဢၢႆႈ ၽၼ်ၼၼ်ႉမႅဝ်း ၵႂႃႇထူပ်းမႅဝ်းသမ်ႉတိူဝ်ႉ၊ ၽၼ်ၼၼ်ႉဢၢႆႈ ၽၼ်မႃ ၵႂႃႇထူပ်းမႃသမ်ႉတိူဝ်ႉ။ ၸဝ်ႈသၢင်ႇၶဝ် သမ်ႉႁဵတ်းယူႇလူးၼေႃႈ။ ဢၼ်လိူဝ်လႄႈ ၼႂ်းသမ်ႉမီးၵူၼ်းတူၺ်းၵေႃႉ သမ်ႉဝႃႈ ႁိူဝ်းၵႂႃႇယူႇၼႂ်းၶိူၼ်ႇ မၼ်းသမ်ႉဝႃႈ ႁတ်းၵႂႃႇၵေႃႉၼိုင်ႈၵေႃႉ ဢဝ်ဢၢႆႈမႃးၼွၼ်းႁူးၵၢၼ်ႇ တူၺ်းဢွၼ်ၵၼ်လႄႈ ၵႂႃႇယူႇၼႂ်းၶိူၼ်ႇၶဝ်ၼေႃႈ။ ပိူၼ်ႈသမ်ႉဢီးၶဝ်ႈၵႂႃႇၼႂ်းႁဵတ်းၵေႃႉ ၵူၼ်းတူၺ်းထႅင်ႈ ဢႃႇယုလႆႈ 10 လိူၼ် ဢသၢၵ်ႈၵႂႃႇလႆႈ 11 လႃႈ။ ႁဵတ်းပႆမႃး ၸဝ်ႈသၢင်ႇၶဝ်သမ်ႉမႃးထၢမ်တူၺ်း ၵမ်းၼႆႉ မိူဝ်ႈဝႃးၼႆႉ ၵႂႃႇၶၼ်မႃးၼႃႇ မိူဝ်ႈဝႃးၵေႃႈ ၵူၼ်းတူၺ်းလႄႈ ၽၼ်ၵေႃႈႁတ်းမႃးၼႆ မၼ်းၵေႃႈၸပ်းတူၺ်းၵႂႃႇယူႇ ၽၼ်ၵေႃႈ မႃး ပေႃးဝႃႈမႃးၼႆၵေႃႈ ၸဝ်ႈသၢင်ႇၶဝ် မိူဝ်ႈမႃးၼၼ်ႉ ၵၢတ်ႇႁဝ်းတူၺ်းယွၼ်ႉမႃးၵႃႈ ႁိုဝ်ဝႃႈ မိူဝ်ႈမႃးၼၼ်ႉၵေႃႈ ၵူၼ်းတူၼ်မၼ်း ၵူၼ်းၸပ်းတူၼ်မၼ်း ႁိုဝ် မၼ်းမိူၼ်ယူႇၵျွင်းၼႆလႄႈ ပိူၼ်ႈၵဵပ်းယဝ်ႉ ပီၼိုင်ႈလဵဝ် ၶဝ်ပႅင်းၵူၼ်းယူႇၵျွင်း ၸွမ်းၸဝ်ႈသၢင်ႇၶဝ်ၼၼ်ႉၼႃႇ။ ပိူၼ်ႈမိူဝ်ႈၸဝ်ႈသၢင်ႇၶဝ် ၵိၼ်တူၼ်ႈမူႇၸူမ်းမႃးၵေႃႈမႃး ပေႃးမႃးလႄႈၵေႃႈ မၼ်းၵေႃႈၸႂ်လမ် ၵႂႃႇဢဝ်ၶူဝ်းယွၵ်း ၶိူဝ်းၶူဝ်းယွၵ်း ၸိူဝ်းၼၼ်ႉဢေႃႈ လၢႆးၽူမ်ႇၶဝ်ၵေႃႈ ဝႃႈပၼ်မူႇၵီႇသိင်ႇမူတ်းယဝ်ႉလူး။ ႁဝ်းၵေႃႈမိူဝ်းယူႇၵႃႈၸွမ်း ၸဝ်ႈမိူဝ်းပဵၼ်ၵပ်းပီႇၵွင်ႈ ၸဝ်ႈပူႇၸွမ်းၵွင်ႈ ပဵၼ်တီႈဝႃႈပူႇသၵူႈလႄႈ ၼေႃႈ သမ်ႉၸဝ်ႈပူႇ တီႈဝႃႈၵပ်းပီႇ ၸဝ်ႈပူႇသမ်ႉ ႁပ်ႉၽၢၵ်ႇဝႃႈပဵၼ်ၵပ်းပီႇ ၵေႃႈလႆႈပိူၼ်ႈသွၼ် လႆႈသွၼ်ထမ်း သွၼ်ၵပ်းပီႇ ႁႃးသၢမ်တွင်းဢဝ်ဝႆႉ ပေႃးလႆႈၼႆ မွၵ်ႇၸဝ်ႈသၢင်ႇ ၶႃႈလႆႈလူးပီႈႁူဝ် ၶႃႈလႆႈလူးပီႈၽႃႉ ပေႃးမႃးလႆႈၵေႃႈ သွၼ်ၶဝ်လႄႈ ၵေႃႈလႆႈဢဝ်ပႆသၢပ်ႇၵႂႃႇလႄႈ ၵေႃႈမႆႈသွၼ် ပေႃးလႆႈၵိၼ်ယွၼ်ႉၼေႃႈ ၶဝ်သိုဝ်ႉတိုၼ်းမႃး မႃးလႄႈၼေႃႈ မၼ်းမႃးတၢင်းၵွင်ႈဝႃႈ ၵွပ်ႈၼႆ ႁူဝ်ၼႃႈၵေႃႈယွၵ်းၼႆယဝ်ႉ ႁၢင်ႈၵေႃႈပဵၼ်ၸၵ်းပဵၼ်ၸုၵ်းတႄႉ တီႈဝႃႈ ဢဝ်ၶဵမ်ယဵပ်ႉသမ်ႉမီးၶဵမ် ဢဝ်မႆယဵပ်ႉသမ်ႉမီးမႆ ဢဝ်ႁၢင်ႈယဵပ်ႉမီး မတ်ႉၸွၵ်းဢဝ် ႁူဝ်ၶေႃသွင်ၽၢႆႇပဵၼ်သွင်ၸွၵ်း ႁူဝ်ပွၵ်ႉၶူဝ်သွင်ဢၼ်ပဵၼ်သွင်ၸွၵ်း ၼင်ႈၶႃသမ်ႉသိုပ်ႇၶႅင်ႈ ၸၢင်ႈယူႇၵေႃႈလႆႈ လႆႈယူႇ ၵမ်းၼႆႉ သမ်ႉၶူပ်းၸႂ်လႆႈၶူပ်းၵႂႃႇႁိူၼ်း ႁိူၼ်းၵူၼ်းတူၼ်ႈၼၼ်ႉ သမ်ႉလႅၼ်ႈမႃးႁိူၼ်းၵူၼ်းတူၼ်ႈလႄႈ ၵဝ်ပၼ်မူႇၵိၼ်သိၼေႃႈ ၸဝ်ႈမႃး မႃးၼွၼ်း မႃးၼွၼ်းလူး သမ်ႉမႃးလႄႈ ဝၼ်းၵႂႃႇၵမ်ႉၸၢႆးယူႇ ၶိုၼ်းပွၵ်ႈမိူဝ်း ဢၼ်လႂ်ဢၼ်လႂ် မၼ်းၶိုၼ်းပႆၼိုင်ႈဝႃႈ ၵမ်းၼႆႉ ၵၢမ်ႇမဵဝ်းဝႃႈ ၵမ်းၼႆႉ ၵူၼ်းၼႂ်းဝၢၼ်ႈႁဝ်း သမ်ႉတၢႆဝႃႈ ၸိုဝ်ႈဝႃႈ ဢီႇယွၼ်းၼၼ်ႉ ဢသၢၵ်ႈၵေႃႈ ဢမ်ႇယႂ်ႇ ပိူၼ်ႈဢဝ်မိူဝ်းၼိုင်ႈ ၵူၼ်းၸၢႆးဢီႇယွၼ်းၼႆႉ သိၼ်ႈလႅင်ဢွၼ်ႇ ၶိုၼ်ႈသိၼ်ႈလႅင်ဝႆႉဢွၼ်ႇဢၼ် မုၼ်ၸဝ်ႈၵဝ်ႇၼၼ်ႉ ပၼ်ၼိူဝ်ၵေႃႈမီး ဢၼ်ၼႆႉၵေႃႈ ဢၼ်ၼႆႉသိၼ်ယဝ်ႉၵေႃႈမီး ၼႆႉႁဵတ်းလီၼေႃႈ ဢၼ်ၼႆႉသိၼ်ယဝ်ႉဢႃႈ သိၼ်တႆးလႅင်ႁေ သိၼ်လႅင်ဝႆႉႁေ ၵၢင်ၼႂ်ၵေႃႈ ဢၢႆႈမၢတ်ႈပဵၼ်ၶႂ်ႈဝႃႈ ပိူၼ်ႈဝႃႈ ဢီႇမၢတ်ႈ ဢီႇမၢတ်ႈ ပိူၼ်ႈဝႃႈ ဢီႇပေႃႈႁႃးႁိူဝ်ႈ ပိူၼ်ႈဝႃႈ ဢၢႆႈပေႃႈႁႃးႁိူဝ်ႈ ၼိူဝ်ႁိူဝ်ႈၵူၼ်းလူင်ၼေႃႈ ၼိူဝ်လၢႆႁိူဝ်ႈ ယူႇၵႆၵၼ်လႄႈ ၶႂ်ႈၸမ်ၵိၼ်မႃးယူႇ ၵမ်းၼႆႉၼေႃႈ ၶႂ်ႈၵိၼ်မႃးထႅင်ႈဢိတ်းၵႃႈ လၢႆးဢၼ်ၵိၼ်မၼ်းၸိူင်ႉၼႆ လိူၼ် 10 မႂ်ႇၼႆႉလႄႈ ၶဝ်လႆႈၶဝ်ပိူၼ်ႈပႂ်ႉၶဝ်ၼႂ်းၼႃးလူးၼေႃႈ ဢၢႆႈတူႈၸိူင်ႉၵႂႃႇပႂ်ႉၼႃးဝႃႈ ၵမ်းၼႆႉ ဢၢႆႈတူႈၸိူင်ႉၵႂႃႇပႂ်ႉၼႃး ၵႂႃႇပႂ်ႉလိူၵ်ႈၵႂၢႆးမၼ်းၼႃႇ ပႂ်ႉလိူၵ်ႈၵႂၢႆးတီႈၶဝ်ႈၼႃး ဢၼ်လႂ်လႄႈ ၽိူဝ်ႇလႅတ်ႇ မႆႈလီၼႃႇ လူၵ်ႈၶၢင်ႈၼၼ်ႉ ၵေႃႈမႆႈလႅတ်ႇ မႆႈလီၼႃႇ ၶႃႈၸဝ်ႈသင်ႇၼႃႇ ပၼ်လႄႈ ၵေႃႈဝႃႈ ၵဝ်ၶုၵ်းၸႂ်လႆႈ မၼ်းဢဝ်ၶူဝ်းၵဝ်ပိုတ်ႇတူၵ်းႁိူၼ်းၼႆႉ သမ်ႉၸႂ်လမ်ဝႆႉ ဢမ်ႇၸႂ်ႈႁိုဝ် ၵမ်းၼႆႉ မၼ်းမႅၼ်ႈၶၢၵ်ႇ မၼ်းမႅၼ်ႈၶႅၵ်ႇယဝ်ႉၼႆလႄႈ တွင်းလႆႈၽႆးၶိတ်ႇမႃး ပီႈဢူၺ်းလႄႈ မႃးလႄႈ ၵေႃႈလႆႈမႃး မႃးယွၼ်းၶႃႈ ၶႃႈၼႆႉယွၼ်းဢဝ်ဢိတ်းၼႆႉ မႃးလႆႈဢၢၼ်ႇၵွၼ်ႇ ႁဵတ်းမႃးၽႆးၼႆႉလႃႈ မႃးယၢပ်ႇႁဵတ်းၼမ်လူးၼႃႇ ၼမ်ၶႂ်ႈႁဵတ်းယၢပ်ႇဝႆႉၼႆလႄႈ ပေႃးပၼ်ၽႆးၶိတ်ႇမႃး ႁႃၽႆးပဵၼ်ႁိုဝ်ၼေႃႈလႃႈ ဢၼ်ၼၼ်ႉ သိင်ႇမူၵ်ႇယၢင်ႇမူတ်းယဝ်ႉလႃႈ ၽႆးပဵၼ်ႁိုဝ်ၼေႃႈ ၸဝ်ႈသၢင်ႇလႆႈလႅပ်ႈလႅဝ်ၸွမ်း ႁႃးသၢမ်လဵၼ်ႈမၼ်းၼေႃႈဝႃႈ ပေႃးႁူဝ်မိူဝ်ႈ ၽႆးမႆႈႁိူၼ်းၵူၼ်းတူဝ် ၽႆးမႆႈႁိူၼ်းၵူၼ်းတူဝ် ႁႅဝ်ႈလႅင်ၼေႃႈ ႁႅဝ်ႈလႅင်မႆႈ ပေႃးဝႃႈ ဢၢႆႈၵဝ်ၸူႇလိူဝ် သမ်ႉဝႃႈၸိူင်ႉၼႆ လဵင်ႉႁူဝ်ၼေႃႈ ဢသၢၵ်ႈလႆႈ 11 ၶူပ်ႇဢႃႈ လႆႈဢႃႈ ၸမ် 11 ၶူပ်ႇဢႃႈ ၼေႃႈ ၵဝ်ၸူႇလိူဝ်လႄႈဝႃႈ ပေႃးၼႆၵေႃႈ ၵူၼ်းတူၺ်းယူႇၼၼ်ႉၼႃႇ မူႇလူင်မႃး ၵဝ်ၽႆးၵေႃႈ သိမ်းၶႅမ်ႉၶႅမ်ႉ မႆႈႁိူၼ်းလူင်ယူႇၼၼ်ႉၵၼ် ၶဝ်မႃးတၢင်ႇၵေႇတၢင်ႇၵၢင်ႉၵၼ်လႄႈ ဢၢႆလႆႈၼႆႉ ဢူႈၶဝ်မႄႈၶဝ်ၵေႃႈ ၶဝ်မီးၵၼ်ၼႆႉ ၵၼ်ၼႆႉလူး ယၢမ်းလဵဝ် ႁဝ်းၶႄႇၵႃႈႁူဝ်ၼႆႉ မိူဝ်ႈလဵဝ် မၼ်း 300 ဢဝ်ၼိုင်ႈၵဝ်ႇၼေႃႈ ၵႃႈႁူဝ်ၵူၼ်းၼႆႉ ႁူဝ်ၸၢင်ႈၶဝ် တေႁႅင်းလႆႈၼႆဝႃႈ မႃးၽႂ်ၸူႇလႄႈ ႁဝ်းလႄႈ သမ်ႉၽွမ်ႉၶိင်ႇၼႃႇ ယၢမ်းလဵဝ်ၶႃႈလႃႈ ၶၢဝ်ႇၼႃႈၵေႃႈ တေႁႅင်းၼႆႉ သမ်ႉပဵၼ်ပေႃးႁူႉပေႃး ႁဝ်းပဵၼ်ၸဝ်ႈႁူႉ ၸဝ်ႈသင်ႇဝၢၼ်ႇၶဝ်ဝႃႈ ဢၢႆႈ ပိူၼ်ႈတေႁႅင်းဝႆႉဝႃႈ မၼ်းၵူဝ်တၢႆ ၼႆႉၼၼ်ႉၵူဝ် ၼႆႉၼၼ်ႉ ၽူႈၸၢင်ႈၵူဝ်တၢႆၼႆႉ တၢႆပဵၼ်ႁိုဝ် သင်ႇၶၢမ်ႇထႅင်ႈၼႆႉ ပိူၼ်ႈတေႁႅင်းဝႆႉဝႃႈ ၵူဝ် ပေႃးလႆႈပိူၼ်ႈဢုပ်ႇၵၼ်မူတ်းယဝ်ႉ ပိူၼ်ႈတေႁႅင်းတႄႉ ႁူႉထုၵ်ႇဝႃႈ ပိူၼ်ႈတေႁွင်ႉဢဝ်မိူဝ်း ႁွင်ႉမိူဝ်း ၵုမ်ႇၵဵဝ်ႇၵႃႈႁိုဝ်ၼၼ်ႉၼႃႇ မိူဝ်ႈယၢမ်းမႃးတိုၵ်ႉၵိၼ်ၶဝ်ႈ ဝႃႈၸဝ်ႈသၢင်ႇၶဝ် ဢဝ်သွမ်းတိုၵ်ႉၵိၼ်ၶဝ်ႈ ပိူၼ်ႈမႃးႁွင်ႉမိူဝ်း ဢၼ်မႃး ဢၼ်မႃးၼႆႉဝႃႈ ၼႆႉ မႃးလႄႈ မိူဝ်းလဵဝ် ၶဝ်ဝႃႈ မိူဝ်းၵႂႃႇၵႃႉမႃးမိူဝ်းၼႆႉ ပေႃးၼႆၵေႃႈ ႁဝ်းၵေႃႈ တၼ်းလႆႈၵိၼ်ၵမ်းသွင်ၵမ်းၵႃႈ ဝႆႉႁဵတ်းပၼ်ႁဵတ်းၵမ်း ၵႂႃႇၶိုၼ်းမႃးၵိၼ်ၼႆ လႅၼ်ႈဢဝ်မိူဝ်းၸွမ်းၵေႃႉမႃးမွၵ်ႇၵၼ်ၼႃႇ ၵမ်းၼႆႉ ပေႃးၶိုၼ်ႈမိူဝ်း မိူဝ်းလႂ်ၵေႃႈ သွၵ်ႈၵိၼ်ၵူၼ်းၵေႃႉမိူဝ်ႈ သိုဝ်ႈၵူၼ်းမႃးယွႆႈယွႆႈၼႃႇ ၼင်ႈၼၼ်ႉလႄႈ လႄႈ ၶဝ်ၶႃႈၵေႃႈ ၼင်ႈပႅတ်ႈတွၵ်ႇၼၼ်ႉယူႇ ၵူႈၵဵဝ်ႇမႃးဝႃႈ မႃးလႄႈ ဝႃႈ မိူဝ်ႈသိုဝ်ႈၼႆႉ ဢဝ်ၶၢမ်ႇမႃးယၢမ်း မႃးယၢမ်းမႃး ၸိုင်ႁိူၼ်းပိူၼ်ႈႁိုဝ် ၵေႃႈ မိူဝ်ႈၸဝ်ႈမႃးၸူႇၵေႃႈ ၼၼ်ႉၸဝ်ႈၶႃႈ ၶႃႈၸူႇၼေႃႈ။ ႁဵတ်းႁႂ်ႈမႂ်းၸူႇႁႂ်ႈပိူၼ်ႈ မိူဝ်ႈလဵဝ်ၼႆႉ မႂ်းလီဢဝ်မႃးၼႆဝႃႈ။ ႁဵတ်းႁႂ်ႈမႂ်းၸူႇ ဝႃႈ ၵႂၢမ်းႁဝ်း ၼႃႈၼႆႉ ၵႂၢမ်းၵုမ်ႇၶီႇႁဝ်းၵေႃႈ ၵႂၢမ်းယၢင်ႇၵေႃႈ ဢမ်ႇႁူႉ ၵႂၢမ်းယၢင်ႇၵေႃႈ ႁဝ်းၵေႃႈ တေႃႇဝႆႉတူဝ်လဵဝ်ဢႃႈ။ ပေႃးၽူၼ်မႃးၵေႃႈ လႅတ်ႇမႃးဢေႃႈ၊ ပေႃးလႅတ်ႇမႃးၵေႃႈ ၽူၼ်ၸၢင်ႈမႃးဢေႃႈ ၼႆဝႃႈ။ လႅတ်ႇၽူၼ် ၽူၼ်ၼႆႉ ယၢင်ႇမႃးႁဝ်းယူႇ။ ဢၼ်ၶႃႈၵိၼ်ၼၼ်ႉ ၸႂ်ႈဝႃႈ ၵေႃႉၶႃႈၶႂ်ႈၵိၼ်ၼၼ်ႉ ၸႂ်ႈၶႃႈလူး။ ၶူဝ်းၶႃႈၼၼ်ႉ မၼ်းဢဝ်တိုၵ်း တိုၵ်းႁူဝ် တိုၵ်းႁိူဝ်းသေလႄႈ ႁူဝ်ၵိၼ်သေၼေႃႈ။ ၶႃႈဝႃႈ လႆႈၼိုင်ႈသဵၼ်ႈၼႆႉ ႁူဝ်ၶဝ်ႈမၢၼ်ႇ ၶႃႈဝႃႈၼၼ်ၼေႃႈ။ လႆႈၼိုင်ႈသဵၼ်ႈၼႃႈဝႃႈၼႆႉ ႁူဝ်ၶဝ်ႈၵေႃႈ ၶဝ်ႈမၢၼ်ႇ။ ၵဝ်ၶႃႈမီးပီႈမီးၼွင်ႉ ၵဝ်ၶႃႈမီးဢူႈမီးမႄႈ ၸွင်ႇမႃး ၸွင်ႇၶဝ်ႁူႉ။ မၼ်းပဵၼ်ၵူၼ်းတူၺ်းၵေႃႈ ဢူႈမႄႈမၼ်းမီးၶႃႈလူး။ ၵဝ်ၶႃႈမီးဢူႈမီးမႄႈမၼ်းႁၼ်လူး။ မၼ်းၸူဝ်ႈၶႃႈ မၼ်းၼွၼ်းၶဝ်ၶႃႈ ၶႂ်ႈၼွၼ်းမၼ်းၶႅင်ၼႃႇလႄႈ ၶႂ်ႈၼွၼ်း ၶႃႈၵေႃႈမိူဝ်းၸွမ်းဢေႃႈ။ ၵမ်းၼႆႉ ၶူဝ်းၶႃႈၼၼ်ႉ ၶႃႈဢမ်ႇတၼ်းမႃးဢဝ်မၼ်း ဢဝ်ပၼ်ဢူႈၶိုၼ်းၼႃႇလူး။ ၸႂ်ႉၵေႃႈၸႂ်ႉ ၶႃႈမႃးဢဝ်ၶႃႈလူး။ ၶႃႈၵေႃႈ မႃးတူၺ်းၶူဝ်းၶႃႈႁႃႉ လွတ်ႈလႅဝ်း လႅဝ်းမႃး မိူဝ်းလႄႈ လႆႈ မႃးလႄႈ လွတ်ႈသၢၵ်ႈမႆႈဢႃႈ တၢႆၶႅၼ်းၼေႃႈ။ ၼၼ်ႉလႄႈ ၵမ်းၼႆႉ ယူႇမႃး ဢသၢၵ်ႈလႆႈ 13 မႃး ပဵၼ်သြႃႇပိူၼ်ႈဢဝ်လူး သွၼ်ပၼ်ပိူၼ်ႈဢဝ်လူး။ ၸဝ်ႈသၢင်ႇပေႃး ပဵၼ်ပွႆးပဵၼ်လၢင်းယဝ်ႉလူး။ သြႃႇႁဝ်းသမ်ႉဝႃႈ ဢၢႆႈလႆႈလဵဝ် ပဵၼ်ၸဝ်ႈသၢင်ႇႁိုဝ် ဝႃႈ ဢဝ်ပဵၼ်ၵုင်ႇလႄႈ ႁဵတ်းၸဝ်ႈသၢင်ႇႁိုဝ်ၼႆလႄႈ ၵမ်းၼႆႉ ဢသၢၵ်ႈလႆႈ 13 ၼၼ်ႉ သြႃႇႁဝ်းၼၼ်ႉ ၸွင်ႇမိူဝ်းထၢမ်ၸဝ်ႈသြႃႇ ဢူးပိၺ်ႇၺႃႇ ၽေႃးၵမုၼ်းသု ဢေႃႈ ၵူၼ်းတႃဝၢတ်ႇၼႆႉ ၸွင်ႇတေႁဵတ်းၸဝ်ႈသၢင်ႇ ႁဵတ်းမုၼ်ၸဝ်ႈမုၼ်ၸၢင်းၶႃႈ ၸွင်ႇတေႁဵတ်းၶႃႈ ၼႆဝႃႈ။ မုၼ်ၸဝ်ႈဝႃႈ ဢဝ်ႁဵတ်းၸဝ်ႈသၢင်ႇၵေႃႈလႆႈ ဢဝ်ႁဵတ်းမုၼ်ၸၢင်းၵေႃႈလႆႈ ပေႃးမၼ်းဝၢတ်ႇမၼ်းၼၼ်ႉၵေႃႈ ပေႃးမၼ်းပဵၼ်တၢင်းၼွၵ်ႈၼၼ်ႉ ပဵၼ်သင် ဝႃႈၼႆလႄႈ ၸွင်ႇဢဝ်မႃးႁဵတ်းၸဝ်ႈသၢင်ႇ ၼေႃႈ။ မိူဝ်ႈႁဵတ်းၸဝ်ႈသၢင်ႇၼၼ်ႉ ပေႃးႁိုင်ၵဝ်ႇၼေႃႈ မိူဝ်ႈၼၼ်ႉၼႃႇ ပဵၼ် 1317 ၵႆႇဝူၺ်း 13 14 ဢသၢၵ်ႈလႆႈ 13 ၼႆႉ ၼေႃႈ။ ၵူၺ်းၵႃႈ ယၢမ်းၼႆႉၵေႃႈ ယူႇလႆႈၵဝ်ႈဝႃႇ သြႃႇႁဝ်းၼၼ်ႉ သင်ၶႂ်ႈတေၼႃႈႁိူၼ်းတႃယေး ၼေႃႈ၊ သင်ၶႂ်ႈမီးလုၵ်ႈၼွင်ႉတပႄးၼၼ်ႉ သမ်ႉဝႃႈပႆႇပျေႃႇ လၵ်းတေႃႇပႆႇလိူဝ်လုၵ်ႈႁူမ်ႈၸႂ်ႁဝ်း သမ်ႉဝႃႈၼႆလႄႈ ႁႃမႄႈဝႆႉဢွၼ်တၢင်းဢဝ်ၵႂႃႇၼေႃႈ။ သြႃႇသမ်ႉဝႃႈၼႆ ဢၢႆႈ မၼ်းၼင်ႈၸွမ်းပိူၼ်ႈၶႃႈ ၵေႃႈလႃႈ ၵေႃႈတေပႆႇႁိူၼ်းတႃယေး ပေႃးသမ်ႉဝႃႈ ပေႃးဢမ်ႇႁဵတ်းမုၼ်ၸၢင်းၼႆလႄႈ ၼင်ႈသႃႇသႃႇ ၼင်ႈ ပေႃးႁဵတ်းသၢင်ႇလူင် ၼင်ႈၸွမ်းပိူၼ်ႈ ႁွင်ႉၵွင်းသၢင်ႇၶမ်းဝႆႉ ပိူၼ်ႈႁွင်ႉၵွင်းသၢင်ႇၶႃႈ ဢၼ်ၼၼ်ႉၼေႃႈ။ လဵဝ်ၵေႃႈ ၼၼ်ႉၵေႃႈ လဵဝ်ဝႃႈ ပေႃးႁဵတ်းၸၢင်းၵေႃႈ ႁဵတ်းၵႃႈၵဝ် မိူဝ်းႁႃၸဝ်ႈသႃႇတေႃႇလူးၵွၼ်ႇၼႆ မိူဝ်း သမ်ႉဝႃႈ ၸဝ်ႈသႃႇတေႃႇၼႃးၵွၼ်ႇ ဝႃႈမၼ်းယူႇၸၢင်ႈၼေႃႈ ယူႇသႃႇတေႃႇၼႃးၵွၼ်ႇၸၢင်ႈ သမ်ႉမိူဝ်းလၢတ်ႈၵၼ်ၼၼ်ႉၼႃႇ ၶႃႈတပႄးၶႂ်ႈဢူမ်လႄႈ တေဢဝ် ပၼ်ႇတိသိင်ႇၼၼ်ႉ ႁဵတ်းၸဝ်ႈသၢင်ႇၵေႃႈ မၼ်းၼၼ်ႉၵေႃႈ တေဢဝ်ႁဵတ်းမုၼ်ၸၢင်းၵေႃႈ မၼ်းသမ်ႉဝႃႈ ပေႃးဢမ်ႇႁဵတ်း ဢဝ်ၼင်ႈၸွမ်းၵေႃႈ ႁဵတ်းမုၼ်ၸၢင်း သမ်ႉဢမ်ႇၶႂ်ႈၼင်ႈ။ မိူဝ်ႈလဵဝ်ၼႆႉ ၶႃႈၶႂ်ႈႁဵတ်းမုၼ်ၸၢင်း ႁဵတ်းလႆႈၵေႃႈ မွတ်ႇၵေႃႈ တွင်းသမ်ႉၼႆထႅင်ႈလႄႈ မႃးဢဝ်ႁဵတ်းၸၢင်း။ မိူဝ်ႈႁဵတ်းၸၢင်းၼၼ်ႉၼႆႉ ပဵၼ်ပီ 1326 ၼေႃႈ။ 1326 ၶု လိူၼ် 8 မႂ်ႇ 15 ၶမ်ႈ ဝၼ်းပုတ်ႉထႁူးၼၼ်ႉၼႃႇၼေႃႈ။ လႆႈပဵၼ်ၵၢၼ်မုၼ်ၸၢင်းၼေႃႈ၊ လႆႈပဵၼ်ၵၢၼ်မုၼ်ၸၢင်းယဝ်ႉ။ တူၵ်းမႃးပဵၼ်မုၼ်ၸဝ်ႈယဝ်ႉ။ ဝႆႉၵၢၼ်ႁေႃးတြႃးၼႆႉ ႁေႃးပဵၼ်မိူဝ်ႈဢသၢၵ်ႈ 16 ၼၼ်ႉၼႃႇ။ ႁဵတ်းၸဝ်ႈသၢင်ႇလႆႈ 3 ပီၵေႃႈ ၵၢမ်ႇၵေႃႈ ၸွႆႈမႃး တြႃးၵေႃႈ မေႃႁေႃးဢေႇဢေႇဢေႇၼေႃႈ။ မိူဝ်ႈႁဵတ်းၼၼ်လႄႈ ၵေႃႈဢွၵ်ႇပဵၼ်မုၼ်ၸဝ်ႈမႃး မိူဝ်ႈပီၽေႃး ပီသၵ်ႉၵရဵတ်ႈ 1326 ၶုၼေႃႈ လိူၼ် 8 မႂ်ႇ 15 ၼၼ်ႉယဝ်ႉလႄႈ ၸင်ႇလႆႈပဵၼ်ၽူႈႁေႃးတြႃး ၵႃႈမေႃၵႃႈႁူႉၵႃႈယိၼ်းလႄႈ ႁေႃးမႃးႁေႃးမႃး တင်ႈဢဝ်တီႈမိူဝ်ႈၼၼ်ႉမႃး တေႃႇဝၼ်းမိူဝ်ႈၼႆႉယဝ်ႉ။ တၵႃႇယိင်းၸၢႆးၶီႈၼၢႆးၶဝ် ၵူႈၵေႃႉၵူႈၵူၼ်း ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ ပႃႈမုၼ်ၸဝ်ႈသင်ႇၶႃႇ တႃႇၽူႈၽွၼ်းသလႅင်းတူဝ် သိုပ်ႇၵိုတ်းပဝ်ႉဝတ်ႉ ဢၼ်ဝႃႈၼႆႉတႄႉ ပဵၼ်ဢၼ်သုတ်းယွတ်ႈႁွတ်ႈပၢႆ တီႈႁဝ်းသြႃႇတၵႃႇ လႆႈထူပ်းၺႃးၵၼ် ဝၼ်းမိူဝ်ႈၼႆႉ ႁႂ်ႈပဵၼ်ၵုသူဝ်ႇၵၢမ်ႇလီ ထွမ်ႇၵႂႃႇ ႁႂ်ႈပဵၼ်တီႈမၼ်ႈတီႈတွင်း ၽၼ်ႁင်းၶဝ်မၼ်းသေၵမ်းလူၺ်ႈတႃႉ။ ၼမေႃး တသ်ႉသ ၽၵဝတေႃး အရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇဝ။ ၽြႃးပဵၼ်ၸဝ်ႈၵေႃႈဝႆႈယဝ်ႉ၊ တြႃးပဵၼ်ၸဝ်ႈၵေႃႈဝႆႈယဝ်ႉ၊ သင်ႇၶႃႇတေႃႇၸဝ်ႈၵေႃႈဝႆႈယဝ်ႉ၊ သြႃႇသမႃးၵေႃႈဝႆႈယဝ်ႉ၊ ပေႃႈမႄႈသွင်ပႃးၵေႃႈဝႆႈယဝ်ႉ၊ သူႇရႃႇသတီႇၵေႃႈ ၵၢဝ်ႇႁွတ်ႈယွတ်ႈတေႃႇတူဝ်လဵင်ႉငၢမ်း။ ယၢမ်းမၼ်း မိုဝ်ႉလီဝၼ်းလီ ၶိင်ႇလီဢၶႃႇလီလႄႈ 10 ပီပႆႇတၢၼ်ႇယေးပီ 10 လိူၼ်ပႆႇတၢၼ်ႇယေးလိူၼ် 10 ဝၼ်းပႆႇတၢၼ်ႇယေးဝၼ်း၊ ဝၼ်းၼႆႉလႄႈ ဝၼ်းထွတ်ႈ ဝၼ်းဝၢၼ်ႈ ဝၼ်းမျၢတ်ႈ ဝၼ်းၶျႃႉ ဝၼ်းၼၼ်ႉ ၸဝ်ႈတႃႇၼႁဝ်းၶဝ် တင်းမူတ်းတင်းသဵင်ႈ ၽၢႆႇပႃႈၼႂ်းသြႃႇၸဝ်ႈ ၽေႃးၸေႃးတိၵ ဢူးၸေႃးတိၵ ထႃႇၼဝတ်ႉလူင် ဝတ်ႉပဵင်းလူင် သီႇယမ်ႇၶႃး ၵူႈၵၢတ်ႇ ဢသထႃး ၼဝႃႇၼၼႃး ပေႃႈလူင်ပဵင်းၶဝ်ပဵၼ်ငဝ်ႈ ႁူမ်ႈၶဝ်ႈထိုင် ဢၸဝ်ႈၵူႈတူၼ်ၵူႈပႃး လႆႈၽႅဝ်မႃး ႁူမ်ႈတႃႇႁူမ်ႈထႅင်ႈ တၵႃႇသထႃး တင်းဝၢၼ်ႈတင်းၼႃး လၢႆဝၢၼ်ႈလၢႆၼႃး လႂ်လၢႆယွၼ်း လၢႆတမ်ႇမူၼ်းၼေႃႈ ဢၼ်လႆႈမႃးၽႅဝ် လၢႆၵေႃႉလၢႆၵူၼ်း လႆႈၵဝ်ႇဝဵင်းႁဝ်း တင်းမူတ်းတင်းသဵင်ႈ လႆႈမႃးၽႅဝ် ဝတ်ႉပဵင်းလူင် ဝတ်ႉပဵင်းလူင်ၼႆႉ ဝတ်ႉပဵင်းလူင်ၼႆႉ မိူဝ်ႈၼႆႉ တေလႆႈထွမ်ႇတြႃးၽြႃးပဵၼ်ၸဝ်ႈၼေႃႈ။ တြႃးၽြႃးၼၼ်ႉၼေႃႈ မၼ်းၸႂ်ႈတြႃးမုၼ်ၸဝ်ႈတႃႇသႅင် မုၼ်ၸဝ်ႈတႃႇသႅင် မီးတြႃးသင် ဢၼ်ၶႂ်ႈၵၢမ်ႇမိူဝ်ႈၵႆႈတႄႉ ပဵၼ်တြႃးမုၼ်ၸဝ်ႈတႃႇသႅင် ဢၼ်ၼၼ်ႉတႄႉ ၵေႃႈလႆႈပဵၼ်တြႃးၽြႃးပဵၼ်ၸဝ်ႈၼႆလႄႈ တြႃးဢၼ်ၼႆႉ မၼ်းပဵၼ်သင်ႇသွၼ်သုမ ဢူဝ်းဝႃႇတ တူဝ်ၸဝ်ႈယိင်းၸၢႆး ၶိင်းၼၢႆးၼုမ်ႇၶဝ် ၸိူဝ်းႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈၼႆႉယဝ်ႉ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈၼႆႉ မုၼ်ႁဝ်းၶၢမ်ႇၵၢမ်ႇႁဝ်းထိုၵ်ႇ ၼေႃႈ ၵွပ်ႈပိူဝ်ႈဝႃႈ ႁဝ်းဢၼ်ၼိုင်ႈၼိုင်ႈၼႆႉ မႃးၵိူတ်ႇၺႃးသႃႇသၼႃႇၽြႃးပဵၼ်ၸဝ်ႈ ႁဝ်းၵေႃႈလႆႈပဵၼ်ႁူပွင်ႇၸႂ်လႅင်းယဝ်ႉ။ ၵွပ်ႈပိူဝ်ႈႁၵ်ႉပႅင်းၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၸၢတ်ႈၵွၼ်ႇမွၼ်ဝႆႉလႄႈ ၸၢတ်ႈၼႆႉ ၸွင်ႇဝႃႈဢမ်ႇတႅတ်ႈတၢႆယဝ်ႉ။ တၢႆၵိူတ်ႇ တၢႆၵိူတ်ႇမႃး လႆႈထူပ်းၺႃးသႃႇၽြႃးပဵၼ်ၸဝ်ႈ လႆႈပဵၼ်ယၢမ်းထွတ်ႈယၢမ်းမျၢတ်ႈ ယၢမ်းလီယၢမ်းၸႃႉတႄႉတႄႉၼေႃႈ။ တြႃးဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ပဵၼ်ၵူၼ်းပုတ်ႉထၽႃႇသႃႇၵူၺ်း ဢၼ်ၶႂ်ႈထွမ်ႇ၊ တၢင်ႇၽႃႇသႃႇၵေႃႈ ယင်းၶႂ်ႈထွမ်ႇလူး၊ ၶႂ်ႈထွမ်ႇလူးၵွၼ်ႇ ၵွၼ်ႇပႃႇရမီႇၼၼ်ႉၼေႃႈ။ ပေႃးပႃႇရမီႇဢမ်ႇမီးၵေႃႈ ၼႆတႄႉ မႃးၵိူတ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈသေတႃႉၵေႃႈ တိုၼ်းဝႃႈ ဢမ်ႇၶႂ်ႈထွမ်ႇ ဢမ်ႇၶႂ်ႈငိၼ်း ဢမ်ႇၶႂ်ႈယူႇ ဢမ်ႇၶႂ်ႈတၢၼ်း ဢမ်ႇၶႂ်ႈဝႆႈရႁၢၼ်းသင်ႇၶႃႇၼေႃႈ။ ဢၼ်ၼၼ်ႉၵေႃႈ သမ်ႉမီးထႅင်ႈလူးၵွၼ်ႇဝႃႈ ၼေႃႈ တၵႃႇၶဝ် သတိယင်ၶဝ်မႃးၼၼ်ႉၼေႃႈ။ ဢၼ်ၼၼ်ႉၼႆႉၵေႃႈ ပိူဝ်ႈဝႃႈမၼ်းၵိူတ်ႇဢွၵ်ႇမႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ ဢမ်ႇႁူႉသႃႇသၼႃႇ ဢမ်ႇႁူႉလူႇ ဢမ်ႇႁူႉဝႆႈ ဢမ်ႇႁူႉၶႂ်ႈလႆႈၵုသူဝ်ႇယဝ်ႉဝႃႈ ၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈဝႃႈ ၵမ်းၼႆႉ ၵမ်ႈၽွင်ႈၵေႃႈ ၵႂႃႇၵိူတ်ႇတီႈတၢင်ႇၽႃႇသႃႇ ယႂ်ႇမႃးၵႃႈသုင်မႃး သမ်ႉၶႂ်ႈထွမ်ႇတြႃး ၶႂ်ႈငိၼ်းတြႃး ၼွၵ်ႈၽႃႇသႃႇသေတႃႉၵေႃႈ သမ်ႉမႃးဝႆႈၽြႃးသင်ႇၵၢၼ်း ႁဵတ်းရႁၢၼ်းၼိုင်ႈၸဝ်ႈဢေႃႈ။ ထႃႁူဝ်သဝ်းၵျွင်း မႃးႁဵတ်းသမထၽႃႇဝၼႃႇၵမ်ႇမထၢၼ်း ၼႆၵေႃႈမီးယဝ်ႉ။ ၵွပ်ႈဝႃႈ ၵၢၼ်ၸိူဝ်းၼႆႉ မီးတႄႉ ထုၵ်ႇပႃႇရမီႇၽႂ် ပႃႇရမီႇမၼ်း၊ ပႃႇရမီႇၶတ်းသၢင်ႈႁၢင်ႈႁႅၼ်းဝႆႉၼၼ်ႉ မၼ်းၵၢင်လႂ် မၼ်းၵၢင်လႂ်။ ပႃႇရမီႇၸိူဝ်းၼႆႉ ဢၼ်မုၼ်လီမုၼ်မျၢတ်ႈလႄႈ လႆႈမႃးၵိူတ်ႇၽူပ်ႉသႃႇသၼႃႇၽြႃးပဵၼ်ၸဝ်ႈၼႆႉတႄႉ မၼ်းလီႁဵတ်းပိူၼ်ႈတင်းမူတ်းတင်းသဵင်ႈယဝ်ႉ။ သင်ၸိူဝ်ႉႁဝ်းယူႇၼႂ်းႁေ ဝူၼ်ႉဢဝ်ၼေႃႈ၊ ဢၼ်ပိူၼ်ႈယူႇၼွၵ်ႈႁေ တူၺ်းၶဝ်ႈလႅဝ်းၵေႃႈ ႁူႉပိူၼ်ႈ ၽႂ်လႆႈၵိူတ်ႇဢၼ်လႂ် ၽႂ်လႆႈၸပ်းၸပ်းဢၼ်လႂ် ၽႂ်လႆႈပဵၼ်ၽႃႇသႃႇဢၼ်လႂ်ၵေႃႈ ပိူၼ်ႈဝႃႈဢၼ်ၼၼ်ႉလီႁႅင်းၽႂ်မၼ်းၵႃႈ။ ၵူၺ်းၵႃႈ လီတၢၼ်ႇလႂ်သေတႃႉၵေႃႈ မၼ်းပူၼ်ႉၼႂ်းၽႃႇသႃႇၽြႃးပဵၼ်ၸဝ်ႈၼႆႉ ဢမ်ႇပူၼ်ႉလႆႈသေတီႈၼိုင်ႈၵေႃႈ ၽႃႇသႃႇႁဝ်းၼႆႉ ဢမ်ႇၵိၼ်လဝ်ႈလွင်ႈၼႆၵေႃႈ ပဵၼ်သိၼ်သုရႃႇၼၼ်ႉယဝ်ႉ။ ၽႃႇသႃႇႁဝ်းၼႆႉ ဢမ်ႇပႅတ်ႉၵၼ်လွင်ႈၵေႃႈ ပဵၼ်သိၼ်မုသႃႇၼၼ်ႉယဝ်ႉ။ ၽႃႇသႃႇႁဝ်းၼႆႉ ဢမ်ႇၵူတ်ႉၽူဝ်ၵူတ်ႉမေးၵၼ်လွင်ႈၵေႃႈ ပဵၼ်သိၼ်ၵႃႇမေႇသုၼၼ်ႉယဝ်ႉ။ ၽႃႇသႃႇႁဝ်းၼႆႉ ဢဝ်ႁွင်ႈ ဢမ်ႇလၵ်ႉႁွင်ႈၵၼ်လွင်ႈ ပဵၼ်ဢတိၼ်ႇၼႃႇၼၼ်ႉယဝ်ႉ။ ၽႃႇသႃႇႁဝ်းၼႆႉ ဢမ်ႇလႆႈလဵဝ်တၢႆၵၼ်လွင်ႈ ပဵၼ်ပႃႇၼႃႇတိပၢတ်ႈၼၼ်ႉယဝ်ႉ။ ၽႃႇသႃႇသင်ၵေႃႈယဝ်ႉ ႁဝ်းမၼ်းလိူဝ်သေ သိၼ်ႁႃႈၽြႃး ၽြႃးပဵၼ်ၸဝ်ႈ သိၼ်ႁႃႈပႃး ၽြႃးပဵၼ်ၸဝ်ႈ ပႅတ်ႇၼိုင်ႈၼႆႉ ဢမ်ႇလိူဝ်သေမဵဝ်းယဝ်ႉ ဢမ်ႇလိူဝ်သေမဵဝ်းၼေႃႈ။ ပိူၼ်ႈၵမ်ဢမ်ႇၼမ် ပိူၼ်ႈၵမ်ၼႆႉ ပိူၼ်ႈၵမ်ၵႄႇၼေႃႈ။ ပိူၼ်ႈၵမ်တၢင်ႉၵမ်တႄႇ ၵမ်မၼ်ႈၵမ်ၵႅၼ်ႇ ပၼ်လီလီ ပိူၼ်ႈၽၢင်ၵႂၢင်ႇၽၢင်လုၵ်ႈဝၢင်း ပိူၼ်ႈၸင်ႇလႆႈမၢၵ်ႈမီးလီပဵၼ် ၵတ်းယဵၼ်သၢင်ႇသႃႇ။ ပေႃးထိုင်ဝၼ်းသိၼ်ပိူၼ်ႈမႃးၼႆ တၢၼ်ႇၶၢႆပိူၼ်ႈၵေႃႈဢမ်ႇၶၢႆ တၢၼ်ႇသိုဝ်ႉပိူၼ်ႈၵေႃႈဢမ်ႇသိုဝ်ႉၼေႃႈ။ ယဝ်ႉ ႁဝ်းလႆႈသမ်ႉၸႂ်ၸိူင်ႉၼၼ် ၵမ်ၼမ်သမ်ႉဢဝ်တႄႉၼေႃႈ ၵမ်တႄႉၵမ်ၼမ် ပႆသမ်ႉဢဝ်ၼမ်။ သႃႇသမႃး ၵမ်တၢင်းႁႃႈသဵင်ႈ ဢဝ်ႁဵတ်းသဵင်ႈ။ ၵမ်တႄႉၵမ်မူတ်းဢႃႈ တၢင်းပႃႇၼႃႇတိပၢတ်ႈ မၼ်းၸဝ်ႈလၢတ်ႈဝႃႈ ၸွမ်းပၼ်ဝႆႉယဝ်ႉ။ မိူဝ်ႈတေႃႇသူႇလႃႇမီႇတီႇယႃႇပုၼ်ႉၼႃႇ ဢူဝ်း ၵမ်ၵေႃႈၶျႃႉမူတ်းယဝ်ႉ ပႆႇလူင်းၸွမ်း ၵေႃႈၶႂ်ႈၶျႃႉသဵင်ႈ။ ၼႆႉၼႃႇ ႁဝ်းတေၸၢင်ႈၵူဝ်မိူဝ်ႈလႂ်လႃႇ တၵႃႇၶဝ်ဝႃႈၼေႃႈ ႁဝ်းႁၢင်ႈတေၸၢင်ႈဢၵျူဝ်းမိူဝ်ႈလႂ် ဝူၼ်ႉတူၺ်းလူး။ ပိူၼ်ႈတႄႉ ပိူၼ်ႈဝၼ်းသိၼ်ၼႆႉ ပိူၼ်ႈၵၢင်ႉၶၢႆ ပိူၼ်ႈၵေႃႈႁဵတ်းသၢင်ႈ ႁဝ်းၼႆႉ ဝၼ်းသိၼ်သမ်ႉမႃးႁႃၵိၼ်ၶဝ်ႈထိူၼ်ႇဝႃႈ လႅၵ်ႈၵွင်ႈ လႅၵ်ႈလႅၵ်ႈလႅဝ်း လႅၵ်ႈတၢင်ႇၼေႃႈ တၢၼ်ႇၶဝ်ႈၼမ်ႉၶဝ်ႈၼမ်ႉ တၢၼ်ႇၶဝ်ႈၼွင်ၶဝ်ႈၼွင် တၢၼ်ႇသွၵ်ႈၶိုၼ်ႈသွၵ်ႈၶိူဝ်း ဝၼ်းသိၼ်ႁႃၵိၼ်လႆႈၼႃႇ သမ်ႉဝႃႈ ၼၼ်ႉၼေႃႈ။ ၸိူင်ႉၸႃႉၵေႃႈ လွင်ႈမုသလိမ်ႇၶဝ် ပိူၼ်ႈၵျၢင်ႉပိူၼ်ႈၵမ်တြႃးၶဝ်ၼၼ်ႉ ထၢမ်တူၺ်းၶဝ် ပေႃးပိူၼ်ႈၵျၢင်ႉပိူၼ်ႈၵမ်ၼႆ ၼမ်ႉတၢႆပိူၼ်ႈၵေႃႈဢမ်ႇၵိၼ်ဝႃႈ ထူင်ႇတႄႉတိၵ်းတိၵ်းဝႃႈ ၶွင်ၶဝ်ဝႃႈၼႆၼႃႇ။ ၶဝ်ၼၼ်ႉၸႂ်ႈၼမ်ႉလၢႆးၼေႃႈ ၼမ်ႉလဝ်ႈၼႆႉ တၢင်ႇမီးၼႂ်းတဝ်ႈၼႂ်းၶူတ်ႇၼေႃႈ ဢဝ်မႃးထွၵ်ႇသႂ်ႇ ထွၵ်ႇသႂ်ႇ တေဝၢၼ်ဝၢၼ်ၵိၼ်ၼမ်ႉတႃၽၢၼ်ၵေႃႈ ၶႂ်ႈဢွၵ်ႇတၢင်းၵိၼ်လႄႈ တၢင်းႁၵ်ႉၵေႃႈ ၶႂ်ႈၸွမ်းၵၼ်ယူႇ။ ဢူဝ်း ဢၢဝ်ႈ ၵမ်းလဵဝ်ၼႆႉၼႃႇ တွင်ႇသမ်ႉတႄႉ ၵေႃႈဢမ်ႇၸႂ်ႈၼႆႉ ပေႃးၵိၼ်ယဝ်ႉၵေႃႈ ၼႆၵေႃႈ ၵိၼ်ယဝ်ႉလႄႈ သူးတွင်းလႅတ်းၵေႃႈ ဢမ်ႇမီးဢႃႈ ႁဝ်းသမ်ႉယင်းၵိၼ်ယူႇလႃႈ ယင်းဢမ်ႇၸႂ်ႈ ယင်းဢမ်ႇၸႂ်ႈၼမ်ႉတၢႆးႁဝ်းၼေႃႈ။ ၼႆဝႃႈ ႁဝ်းၶႂ်ႈၺႃးဝႃႈ တၢင်းႁဝ်းၶႂ်ႈၺႃးၼႆႉ တၢင်းႁဝ်းႁဵတ်း တၢင်းႁဝ်းၵမ်ၼၼ်ႉ မၼ်းၺႃးၵၼ်ၼႆႉ တီႈၺႃးမၼ်းမီးတီႈၼႃႇ မၼ်းမီးတီႈၼႃႇၼေႃႈ ႁဝ်းၵေႃႈဝႃႈ ၸႃႉလီလီလႃႈ ၼႆႉပဵၼ် ၼိူဝ်ႉတြႃးသဵင်ႈသဵင်ႈဢႃႈ ၼႆႉ ပေႃးမေႃဢဝ် ပေႃးမေႃဢဝ် ၼေႃႈ ပေႃးမေႃဢဝ်ၵေႃႈ ပဵၼ်တြႃးမၼ်းၼႃႇ ပေႃးၽႂ်မေႃၵေႃႈ ပဵၼ်ႁေႃးႁေ ပၼ်ၶွင်လၢႆလၢႆဝႆႉ ၵေႃႈ ႁူႁဝ်းၼႆႉ ႁဵတ်းတၢင်ႇမၢၼ်ႇၶမ်းလႅင် ၵူၺ်းဝႃႈ ၼမ်ႉလူင်းသႅင်သၢင်ႇၶီႈၼႆႉ ပေႃးမေႃထွမ်ႇတြႃး ပဵၼ်မၢၼ်ႇၶမ်းလႅင်ၼႃႇ ပေႃးမေႃထွမ်ႇတြႃး ပဵၼ်တၢင်းႁူၼိူဝ်ႉႁူၼင်ဝႆႉၼႃႇ ၵေႃႈဝႃႈ ထွမ်ႇလၢႆလၢႆ ထွမ်ႇလၢႆလၢႆ ၵူၼ်းႁဝ်းၼႃႇ ယူႇၼႂ်းႁဵတ်းႁႃတၢင်းလီ ၼေႃႈ ႁၵ်ႉတူဝ်ႁၵ်ႉၸႂ်ႁဝ်း ၼေႃႈ ႁၵ်ႉၸႂ်ႁဝ်း လူဝ်ႇဢဝ်သီႇသီႇလပၼ်မၼ်း၊ ႁၵ်ႉတူဝ်ႁဝ်း လူဝ်ႇဢဝ်တႃႇၼပၼ်မၼ်း၊ လူဝ်ႇတႃႇၼ ႁဵတ်းတႃႇၼ သၢင်ႈၸွမ်းမၼ်း ၼေႃႈ။ ၵမ်ႈၽွင်ႈ ႁၵ်ႉတူဝ်ႁၵ်ႉၸႂ် သမ်ႉဝႃႈလႃႈ ဢၵျူဝ်းပိူၼ်ႈ ဢၼ်ၼၼ်ႉၵေႃႈ ဢမ်ႇဢွင်ႇၼေႃႈ။ မၼ်းၸၢင်ႈမီးၸၢင်ႈႁဝ်းၶိုၼ်းၼေႃႈ။ ၵမ်းၼႆႉ ၵေႃႈဝႃႈ ပဵၼ်ၵူၼ်းၼႆႉ ႁူႉလႆႈ ၵၢၼ်ၽႃႇသႃႇႁဝ်း ၵၢၼ်ႁဵတ်းၵၢၼ်သၢင်ႈႁဝ်း ႁဝ်းပဵၼ်လုၵ်ႈၽႂ် ပဵၼ်ၵေႃႉလႂ် ႁဝ်းပဵၼ်ၽႂ်ၼႆႉ ႁဝ်းပဵၼ်ၽႂ် ႁႂ်ႈႁူႉၸၵ်း ႁႂ်ႈၶုပ်ႉ ႁႂ်ႈၶွပ်ႈၶုၼ်မုၼ်ငဝ်း ၼေႃႈ။ ၵဝ်ပဵၼ်ၶႃႈ ပဵၼ်ၵူၼ်းဝၢၼ်ႈလႂ် ႁႂ်ႈႁူႉၸၵ်း ၵူႈၵျေးၸူး ၵူႈၵေႇၵူႈၵႃႉ။ ၵဝ်ပဵၼ်တၵႃႇၵျွင်းလႂ် ႁႂ်ႈႁူႉၸၵ်း ၵျေးၸူး ၵူႈၶႃႈ။ သင်ႇၶႃႇၵေႃႈ ၸဝ်ႈဢဝ်တြႃးသွၼ်ပၼ်ႁဝ်း ၼေႃႈ။ ႁဝ်းပဵၼ်ၵူၼ်းၼႆႉ ပေႃးႁူႉၸၵ်း ၵူႈၶႃႈ ၵျေးၸူး ၵူႈၵၢင်ႉၼႆႉ ပေႃႈမႄႈလႄႈ သြႃႇသမႃး ၶူးဢႃႇၸၢၼ်ႇ တမေႃး တင်းသဵင်ႈၼႆႉ ဢမ်ႇပႅတ်ႈလၢႆယဝ်ႉ ဢမ်ႇပႅတ်ႈလၢႆၼေႃႈ။ ဢၼ်ပိူၼ်ႈသွၼ်ပၼ်ႁဝ်းၼၼ်ႉ ပိူၼ်ႈႁႂ်ႈႁဝ်းလီၵႂႃႇ၊ ဢၼ်ပိူၼ်ႈလၢတ်ႈပၼ်ႁဝ်းၼၼ်ႉ ႁႂ်ႈႁဝ်းမျၢတ်ႈဝႆႉ၊ ဢၼ်ပိူၼ်ႈလၢတ်ႈပၼ်ႁဝ်းၼၼ်ႉ ႁႂ်ႈႁဝ်းပဵၼ်သူၸဝ်ႈၵွင်းဝႆႉ၊ ႁဝ်းပဵၼ်ၵူၼ်းလီၵူၼ်းမျၢတ်ႈဝႆႉ။ ဢၼ်ပိူၼ်ႈလၢတ်ႈပၼ်ႁဝ်းၼၼ်ႉ ဢွၼ်ႁဝ်းတုၵ်ႉၶၼေႃႈ၊ ဢွၼ်ႁဝ်းသုၶ သၢမ်သၢႆ ႁဵၼ်းၸႂ်တႄႉတႄႉ။ ဝႆႉၵႃႈႁဝ်းပဵၼ်ၵူၼ်းၼႆႉ သမ်ႉဝႆႉမၼ်းမဝ် ဢဝ်ၵိုတ်းၵမ် ပေႃးသိၼ်ႁေႃးမႃး သမ်ႉၸႂ်လမ်လႄႈ ပေႃးလႆႈၵမ်သိၼ် ၵိၼ်မူတ်းလႄႈ သမ်ႉမၼ်းၼႆႉ ၵမ်ႈၽွင်ႈလႆႈသမ်ႉလိူဝ် ၵမ်ႈပေႃႈၵမ်ႈမႄႈ ၵမ်ႈၽွင်ႈသမ်ႉပဵၼ်ၵမ်ႈၸဝ်ႈၵမ်ႈၽူႈလႄႈ ၵမ်ႈၽွင်ႈပၢႆႈပႅတ်ႈၵမ်ႈၸဝ်ႈလူင် ၵေႃႈလႆႈယဝ်ႉယဝ်ႉ ၸဝ်ႈၶုၼ်သွၼ်ၵေႃႈဢဝ်ၼေႃႈ လႆႈငၢႆႈဢဝ်ယၢပ်ႇၼေႃႈ ၵႃႈၶၼ်မၼ်းမီးသမ်ႉၵႃႈၼႃႇၼေႃႈ ၵေႃႈၸဝ်ႈၵေႃႈဝႃႈ ၵႃႈၶၼ်မၼ်းမီးသမ်ႉၵႃႈၵျႃႉ မၼ်းပဵၼ်ယၢင်ႇလႃႇ ပဵၼ်သိၼ်ႁႃႈၼႆႉ ၸဝ်ႈဝႃႈ ပေႃးႁႃပျႃးမုၼ်ၸဝ်ႈ ပၼ်သိၼ် 50 ၸဝ်ႈ၊ ပေႃးပၼ် 50 ပၼ်ၼိပ်ႉတၢင်း 50 ၵေႃႈ ၸဝ်ႈလႆႈပျႃးၵေႃႈ မုၼ်ၸဝ်ႈပၼ်ၼႃႇ။ ၸိုင်မီးၵႃႈသမ်ႉၵႃႈယႂ်ႇၵျႃႉ ပေႃးဢဝ်တီႈသမ်ႉၵႃႈၽေးပႄႉ သမ်ႉၵႃႈတဵမ်ပႄႉ ဝႆႉၵႃႈမုၼ်ၸဝ်ႈၵေႃႈ ၶႂ်ႈပၼ်ၼႃႇ တၵႃႇၵေႃႈ သမ်ႉၵေႃႈၶႂ်ႈၵိၼ် ဝႃႈတႄႉဝႃႈယူႇ ၼႆယဝ်ႉ မၼ်းယၢပ်ႇၼႃႇၼေႃႈ။ ၵမ်ႈၽွင်ႈ သမ်ႉမႃးႁႃတႄႉ ၵမ်လဝ်ႈၼႂ်းဝၢတ်ႇဝႆႉ သမ်ႉမႃးၼႆ ၼႂ်းဝၢတ်ႇဢၢႆႈႁၢင်ႈၵိၼ် သမ်ႉမႃး ပေႃးဝႆႉဝႃႈမႃး ပၢင်ၼႃႇႁႃႉ သမ်ႉဝႃႈ ဝၢတ်ႇၼႂ်းဝၢတ်ႇၼၼ်ႉ 90 ဝၼ်းဝႆႉႁိုဝ် ပီပွင်းၼႆႉ 366 65 ဝၼ်းၼေႃႈ။ ၶဝ်သမ်ႉဢဝ် 90 ဝၼ်းဝႆႉ ဢၼ်ၼၼ်ႉ ဢူဝ်း ၸဝ်ႈႁဝ်းမီးသတိတႄႉတႄႉယူႇ ၸဝ်ႈၶဝ်ဝႃႈ ပေႃးၵမ်ၵမ်မၼ်ႈမၼ်ႈ ပၼ်ႇၸႅင်ႇၸႅင်ႇ ႁဝ်းတေၵတ်းၸႂ်ၶေႃးၶျၢမ်းသႃႇၼေႃႈ။ ပေႃးႁဝ်းၵတ်းၸႂ်ၶေႃးၶျၢမ်းသႃႇ ႁဝ်းတေလီၵႂႃႇဝၼ်းတႃႇမိူဝ်းၼႃႈ ပၵ်းပႃးႁဝ်းၵိူတ်ႇၺႃးၽြႃးပဵၼ်ၸဝ်ႈ သင်ႇၶႃႇတႃႇတေႃႇၸဝ်ႈ တြႃးတေႃႇၸဝ်ႈယဝ်ႉ ဢူဝ်း မၼ်းၸင်ႇ ပွင်ႇၸႅင်ႈလႅင်းၸႂ်ၽၢင်မၼ်းၼေႃႈ။ ပေႃးၼင်ႇၼႆ ပေႃးၵႆႉၵိၼ်လဝ်ႈၼႃႇၼႆၵေႃႈ ဢမ်ႇသၢပ်ႇသႃႇဝႃႈ၊ ပေႃးၵႆႉသူႇယႃႈၼႃႇၵေႃႈ ဢမ်ႇၸိုၼ်ႈသႂ်ဝႃႈ၊ ပေႃးၵႆႉလွင်းၼႃႇၼႆၵေႃႈ ၽႂ်ၵေႃႈဢမ်ႇမႃးမီးယွၼ်းဝႃႈ ၼေႃႈ၊ ပေႃးၵႆႉလၵ်ႉၵၼ် ၶႅၼ်းႁၵ်ႉၵႆႉဢိတ်းဝႃႈ။ ၸွမ်းၼႆ တေလႆႈမႃးၶႆႈၼႄသိူဝ်ႈပိုၼ်းမၼ်းၼႃႇ ၸွမ်းၼႆတႄႉ တေလႆႈၵၢဝ်ႇၶွၼ်ႇၵၼ်တွင်း ဢွင်ႇၵၢၼ်သၢင်ႈတွင်း ၼႂ်းၵျွင်းပဵင်းလူင် ၶုၼ်ႁူမ်ႈၶုၼ်မႃး သွင်ၼၢင်းယဵၼ်လဵၼ်းသႅင်တြႃး ပၵ်းမႃးလႆႈၽႅဝ်မႃးတဝ်ႈသူႇ မၢင်ၵေႃႉၵမ်ႈၽွင်ႈ လုၵ်ႈသိုပ်ႇတၢင်းဢွၵ်ႇမႃးတဝ်ႈ ၵမ်ႈၽွင်ႈၸိုင်ႁုင်ပဵၼ်ထဝ်ႈ လုၵ်ႈတၢင်းၸၢၼ်းမႃးပွင် ၵမ်ႈၽွင်ႈလုၵ်ႈတၢင်းႁွင်ႇမႃးႁွတ်ႈ ၵမ်ႈၽွင်ႈလွမ်ႉလွတ်ႈ လုၵ်ႈတၢင်းတူၵ်းမႃးသႂ်ႇ ၵျွင်းယႂ်ႇတႄႉၼေႃႈ ဝႃႈမႃးၼမ်ပဵၼ်မူႇ ၽႂ်ၽွမ်ႉၵၼ်တွင်း ၽႂ်ၵေႃႈပေႃးလႆႈၽွမ်ႉၵၼ်တွင်း ပၵ်းပၵ်းၽႂ်ဝၢင်းတၢင်းၵျွင်း လႄႈမႃးတေတွင်းယဝ်ႉ။ ဢၼ်ဝႃႈၵိၼ်လဝ်ႈမဝ် ဝႃႈပျေႃႇမဝ်သႃႇ သူႇယႃႈၵႅၼ်ႇဢမ်ႇၸိုၼ်ႈသႂ် ၽႂ်လႆႈလွင်းၵေႃႈ ဢမ်ႇပျေႃႇလႃးလႃး။ တေလႆႈလႄႇပၼ်ယိင်းၸၢႆး ပေႃးထွမ်ႇတြႃးလႆႈ ၸႅင်ႈတၢင်းသိုဝ်ႈၵွၼ်ႇ။ ဢၼ်လီၼႆႉ မေႃႁဵတ်းၵၢၼ်ၼေႃႈ၊ ဢၼ်ၽၢၼ်ၼႆႉ မေႃလွင်းမေႃၸႃႉ ဢလႃးပႄႉလိူဝ်တွၼ်းၼႃႇ မိူၵ်ႈၼႃႇယၢပ်ႇၼႃႇ ၸိူဝ်းၼၼ်ႉ ၵေႃႈဝႃႈ တြႃးၽြႃးပဵၼ်ၸဝ်ႈႁေႃးဝႆႉ ၽႂ်ၵႆႉၵေႃႈ မၼ်းမၵ်းမီးလီပႆႇတဵင်ႈၶျၢမ်းသႃႇ၊ ၽႂ်ၵိၼ်မၼ်းလဝ်ႈၼႃႇ မၵ်းၼႃႇ တေႃႇၽၢႆႇၼႃႇ တွင်းၼႃႇ သူႇယႃႈၼႃႇ ဢမ်ႇသၢပ်ႇသႃႇ တူဝ်လႄႈၸႂ်ႁဝ်း ၼင်ႇၵႆႇပႃးမႆႈပႃးမဝ် လႆႈလႄႇပၼ်သၢၵ်ႈသေႇ သရၵပျႃးဢွၵ်ႇထႆႇၼႃႇဝႃႈ သီႇၶျႃႇ တွင်းလေႃးပၢႆ ၶိုၼ်းၶမ်ယၢမ်းသၢႆ။ တေလႄႇပၼ်ပၼ်သႅင်ၶမ်းလႅင်ဢလွင်း ယၢမ်းၽွင်းလူမ်းၽႃႇမိူင်းလႃးၵတ်းယဵၼ် မႃးပဵၼ်ၶဝ်သႃႇထေး ၸိုင်ယၢမ်းသၢႆဢမ်ႇၶႃႈ တင်းႁေႃးတင်းလၢတ်ႈ ၶုၼ်ထွမ်ႇတွင်းမၢတ်ႈ ၼၢင်းထွမ်ႇတွင်းမၢတ်ႈ ၽႂ်ထွမ်ႇၵေႃႈပဵၼ်ၶုၼ်သူဝ်ႇတူဝ်ယဵၼ် ၼၢင်းသူဝ်ႇတူဝ်ယဵၼ် ပေႃးမျၢတ်ႈၵုင်ႇၵူႈၵူႈထဝ်ႈတီႈဢဝ်ၼႆႉ ၵမ်းၼႆႉၼေႃႈ တြႃးၽြႃးပဵၼ်ၸဝ်ႈတေႁေႃးယဝ်ႉ ၵမ်းၼႆႉ ဢလွင်းတေမႃး ၵမ်းၼႆႉ မိူဝ်ႈၵႆႈၼၼ်ႉ ၵေႃႈပဵၼ်တြႃးၼေႃႈ။ မိူဝ်ႈၵႆႈၼၼ်ႉ လၵ်းၵႆႉပဵၼ်တြႃး တၢမ်ႇမႄႈတူဝ်မႄႈၸႂ်ႁဝ်း ႁဝ်းပေႃးသုၶၶျၢမ်းသႃႇ လုမ်းလႃးတူဝ်လုမ်းလႃးၸႂ်ႁဝ်း ႁဝ်းပေႃးလီသေတွၼ်းသေၵဝ်ႇၼေႃႈ။ ၵမ်းၼႆႉ ဢလွင်းတေမႃးယဝ်ႉ တေမႃးၶႆႈၶိူင်ႈမိူင်းလႂ်လႃႇၼႆႉ ၼႂ်းသိုဝ်ႇတိူင်းမိူင်းၶမ်း ၽေႃးမဝတီႇ ၵမ်းၼႆႉ ၼႂ်းသိုဝ်ႇတိူင်းမိူင်းၶမ်း ၽေႃးမဝတီႇၼၼ်ႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ၵၢတ်ႇၵေႃႈၼမ် ၽိူၼ်ၶဝ်ၵေႃႈၸမ်ၵၼ်သႅတ်ႇၵၼ်ၼႃႇ ပေႃးတၼ်းၶၢပ်ႈၵႅၼ်ၶၢပ်ႈတေႃႇ ပျေႃႇဝႃႈပျေႃႇ သႃႇဝႃႈသႃႇ ၵူၼ်းၼၼ်ႉၽၢၼ်မီးယဝ်ႉ မိူဝ်ႈၼၼ်ႉတႄႉ ပဵၼ်ၵူၼ်းမီးလၢႆလၢႆၼေႃႈ။ ပဵၼ်ၵူၼ်းမီးလၢႆလၢႆ ၵူၼ်းၵႆႉလၢႆလၢႆ ၵူၼ်းၵႆႉၵႃႉၵႆႉၶၢႆ ၵႆႉယူႇၵႆႉၵႂႃႇ ၵႆႉႁဵတ်းၵၢၼ် မိူဝ်ႈၼၼ်ႉတႄႉလီၼႃႇ။ ၵမ်းၼႆႉ မီးသထေးသွင်ၵေႃႉၽူဝ်မေးယူႇ ၵမ်းၼႆႉ ဢမ်ႇၸႂ်ႈၵူၼ်းၽၢၼ်ၼႃႇ။ သထေးသွင်ၵေႃႉၽူဝ်မေးၼႆႉ မၢၵ်ႈမီးလီ ပဵၼ်ၵႃႈယဵၼ် ၶၢမ်ႇၸႃႇဢုၸ်ႉၸႃႇ မုၼ်ၶမ်း မီးမူတ်းတင်းၶမ်း ၸပ်းလူင်းပၢႆသဵင်ႈ ယေးၵေႇ ယေးၼိင်ႇ ယေးၵိူဝ် ယေးပႃ ၵမ်ႈၽွင်ႈမႃးႁႃၶၢႆပၼ် ၵမ်ႈၽွင်ႈမႃးသိုဝ်ႉဢဝ်ၵႂႃႇၼမ်ၼႃႇ ၶိုၼ်းၶဝ်ယင်းၶိုၼ်းၼႆႉ ၵႂႃႇႁဵတ်းဝႆႉၵႂႃႇဝႃႈၼႃႇ။ သထေးၽူဝ်မေးၼႆႉ ယူႇၼၼ်ႉယဝ်ႉ ႁိူၼ်းၶဝ်ၵေႃႈမီးၵူႈၸိူဝ်ႉၵူႈမဵဝ်း ၶၢႆပဵၼ်ဝူဝ်းၵေႃႈၶၢႆဢဝ်တူဝ် ၵႃႈၶၢႆပႃးၸိူဝ်းၵူႈၼႆႉ တေဝႃႈပႃးၶၢႆပႃး ပႃးၶၢႆပႃးၼႆႉ ပႃးၶၢႆပႃးၼွၼ်း ပႃးၶၢႆပႃးဢႅၵ်ႇၵူႈၼႆႉ ၶၢႆၵူႈမဵဝ်း ၶူဝ်းၵႂၢႆးၶၢႆ ၶူဝ်းဝူဝ်းၶၢႆဝႃႈ ၶူဝ်းဝူဝ်းၶၢႆလႃႈ ၶၢႆႁူဝ်ၶၢႆႁိၼ်ၼၼ်ႉၼႃႇ ၶၢႆတၢင်ႇၶၢႆမွၼ်ၼႆႉ ၶူဝ်းဝူဝ်းၼႃႇၼေႃႈ။ ၶၢႆမွၼ်ႉ ၶၢႆၶႆႇ ၶၢႆၸဵပ်း ပဵၼ်ၶူဝ်းၵႂၢႆးၼႃႇ ၼၼ်ႉၼႃႇ ၶၢႆ မၢၵ်ႈမီးၼႃႇ။ လိူဝ်သေၼၼ်ႉ ၵႃႈၵေႃႉၼၼ်ႉ ၶၢႆပႃးလဝ်ႈ ၶၢႆပႃးယႃႈပုၼ်ႉ၊ လိူဝ်သေၼၼ်ႉ ၵႃႈၶျႃႉပႃးပၢင်လွင်းပုၼ်ႉ။ တီႈၵူႈမဵဝ်း ႁိူၼ်းသထေးလူင် သွင်ၵေႃႉၽူဝ်မေးႁေ ဢလူဝ်း လီၼႃႇ ၼၼ်ႉသထေး မိူင်းၽူဝ်းမဝတီႇၼႃႇ မိူင်းၼၼ်ႉ ဝၢၼ်ႈၵေႃႈႁိူၼ်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈၸူဝ်ႈၼႃႇ။ ယဝ်ႉ ၵမ်းၼႆႉ ၼၢႆးသထေးၼႆႉ သမ်ႉလႆႈၽၼ်ႁႃၼၢင်းလႃႇၼႆ လႆႈၽၼ်တႄႉၼေႃႈ လႆႈၽၼ်လွႆဝႃႈ လွႆတႃႇႁႃႈလုၵ်ႈ မၼ်းပဵၼ်ႁူင်ဝႃႈ ၽၼ်လွႆၵူၼ်ႇပဵၼ်ႁူင်ႁႃႈလုၵ်ႈ ၵမ်းၼႆႉ သမ်ႉၽၼ်ႁၼ် ထႅင်ႈဝႃႈ ၽၼ်ႁၼ်ၼၢင်းလႃႇလႆႈ သမ်ႉၽၼ်ႁၼ် ဢၼ်ပဵၼ်မွၵ်ႇဝႃႈ ၶဝ်ႈမႃးပၵ်းႁူင်ထႅင်ႈသွင်လူင်ဝႃႈ ၵမ်းၼႆႉ မၼ်းၵေႃႈတိုၼ်ႇမႃး ၵေႃႈတိုၼ်ႇမႃး ဢီႈတီႈသထေးၼႃႇ။ ပေႃးမႃးဢီႈၶၢင်ႈတီႈသထေးၼႆၵေႃႈ ႁဵတ်းၼႆ ၶၢဝ်းၵႆႇတိုၼ်ႇႁႃၶၼ် ၶၢဝ်းပိူၼ်ႈၼွၼ်းၶၼ် ၸၢင်ႈတိုၼ်ႇၼၼ်ႉၵေႃႈဝႃႈ မၼ်းဢီႈတီႈသထေး တီႈၼႆႈ တီႈၼႆႈ တီႈၼႆႈဢႃႈ။ ဢလူဝ်း ဢၢႆႈသူပႆႇလပ်းၼႃႇဢႃႈ။ လပ်း လပ်းယၢမ်းလႃႈ ၵၢင်ၶိုၼ်းဝၼ်း လပ်းဝႆႉၼႃႇသူၵေႃႈ။ မိူဝ်ႈၵႆႈၼႆႉ ႁဝ်းမႃးၽၼ်တႃႇသႃႇတႃႇၼႃႇ ႁဝ်းၵူဝ်ၼႃႇ ဢဝ်သူၶႂ်ႈဝႃႈ။ ဢူၺ်း ဢႃႈ မႃးၽၼ်လွႆ မႃးတဵင်ႁူဝ်ႁဝ်းသႃႇ မႃးတဵင်မၼ်းႁူဝ်ၼႆႉ ႁၢၼ်ႉၵေႃႈ သူၶႂ်ႈဝႃႈ။ လွႆလႂ် လွႆတင်းႁွင်ႇတင်းတူၵ်းဢႃႈ။ လွႆလႂ်ၵေႃႈ ဢမ်ႇႁူႉဢႃႈ သူၶႂ်ႈဝႃႈ မၼ်းၽၼ်မႃးၼႃႇ။ ဝၢႆးလွႆတဵင်ႁူဝ်ႁႃႈလူင် သမ်ႉၽၼ် ၽၼ်လႆႈပၵ်းမွၵ်ႇထႅင်ႈသွင်လူင်ဢႃႈ သူၶႂ်ႈဝႃႈ။ ဢေႃႈ သူၼွၼ်းၽၼ်ၼၼ်ႉမႃးၼၼ်ႉ သူလႆႈပၵ်းမူႇဝႃးလႄႈ မၼ်းႁၢင်ႈလီၼႃႇ သူဢမ်ႇလိုမ်းလႆႈဝႃႈ။ ဢၼ်ဝႃႈၽၼ်ၼၼ်ႉ လွႆတဵင်ႁူဝ်တႄႉ မၼ်းပဵၼ်သင်ဝႃႈၼၼ်ႉတႄႉ ယႂ်ႇမႆႈၸႂ်ယွၼ်ႉမၼ်းလႃႈ သူၶႂ်ႈဝႃႈ။ လွႆႁၵ်းလွႆမွၵ်ႇၶဝ်မွၵ်ႇဝႃႈ ၽိူဝ်ႇၶဝ်ယူႇၽိူဝ်ႇမၼ်းၼႆႉ ၵႂၢမ်းပဵၼ်သင်ၵေႃႈ လူဝ်ႇလပ်းပိူၼ်ႈၼႆ။ တီႈသထေးၵေႃႈ ၶိုၼ်းလပ်းႁေ မိူဝ်ႈလႅင်းမႃးၵေႃႈ လႆႈယူႇၵႂႃႇၵိၼ်ၵႂႃႇၼေႃႈ။ ပေႃးယူႇၵႂႃႇၵိၼ်ၵႂႃႇ ႁိုင်ၼႃႇ ၼၢႆးသထေးၼႆႉ မၢၼ်ႈလႆႈယဝ်ႉၼႃႇ။ ဢဝ်မႃးလႄႈ ဢေႃႈ ၼႆဝႃႈ ၵဝ်ၼႆႉမၢၼ်ႈယဝ်ႉ မၢၼ်ႈဢဝ်ၸပ်းတွင်ႉပႃးတူဝ်ယဝ်ႉ ပေႃးၵႃႈၼႆႉတႄႉ တေလၢတ်ႈၼႄလုၵ်ႈၸၢႆး လၢတ်ႈၼႄပူႇသထေးၵၼ်ဝႃႈၼႆ မႃးလၢတ်ႈၼႄတီႈသထေးၼႃႇ။ သူဢႃႈ သူ ယၢင်ႇဢေႈ ဢလူဝ်း ႁဝ်းၼႆႉ ဝူၼ်ႉၼႂ်းၸႂ်ၼႂ်းၶေႃး ပဵၵ်ႉၶီ ပဵၵ်ႉၶူမ်ဢႃႈ သူဝႃႈ ၶီၶူမ်သင် လွင်ႈငိုၼ်းလွင်ႈၶမ်းႁဝ်းလိူဝ်ပိူၼ်ႈ လွင်ႈမႃးလႃးဝူဝ်းၵႂၢႆးႁဝ်းလိူဝ်ပိူၼ်ႈ လွင်ႈႁႆႈလွင်ႈၼႃးႁဝ်းလိူဝ်ပိူၼ်ႈ သူၶီသင်သႃႇ သူၶီၵူႈဢိုပ်းဢီႈသင်ဢႃႈ ဢၼ်ၵူႈဢိုပ်းတႄႉ ၵူႈဢိုပ်းၼႃႇ သူၶႂ်ႈဝႃႈ မိူဝ်ႈပၢၼ်လင်မႃး သွင်ၵေႃႉပျေႃႇပျေႃႇမူၼ်ႈမူၼ်ႈ ပိူၼ်ႈၼွၼ်းၶီႇႁႅင်ႈ ၶဝ်ၼွၼ်းၶီႇႁႅင်ႈ ဢဝ်ၼႂ်းၵႃႈဝၢၼ်ႈၵႃႈမိူင်းၼႃႈ ပေႃးထႅင်ႈဢုတ်ႇၼႃႈ တင်း 9 လိူၼ် 10 လိူၼ်မႃးတႄႉ ပိူၼ်ႈၼွၼ်းၶီႇႁႅင်ႈ ပိူၼ်ႈၼွၼ်းၶီႇႁိုဝ်ယဝ်ႉ သူၶႂ်ႈႁူႉ။ ၶီႇလႂ်ၵေႃႈၼွၼ်း ဢဝ်ဝႆႉၼွၵ်ႈ ၶီႇႁႅင်ႈၵေႃႈ ပိူၼ်ႈၼွၼ်းၶီႇႁိုဝ် ပိူၼ်ႈၼွၼ်းလႄႈ ပိူၼ်ႈၼွၼ်း ၼွၼ်းတႄႉ မၼ်းမိူၼ်ၵၼ်ၼႃႇ သူၵေႃႈ။ မၼ်းသိုပ်ႇႁိုဝ်ဝႃႈၼၼ်တႄႉ ပိူၼ်ႈယၢမ်းႁဝ်းယၢမ်း တေမီးလုၵ်ႈမီးလၢင်းလွတ်ႈ ႁဝ်းတေယူႇထဝ်ႈၽႃႈ ဢၼ်ၼႆႉ ယွၼ်းမၼ်းသိုပ်ႇႁိုဝ်မႃး သူၶႂ်ႈဢိူဝ်ႈ သူၶႂ်ႈႁဝ်းဝႆႉၸႂ်ယွၼ်းၼႆႉ ပဵၼ်သင် ပဵၼ်သင် ႁဝ်းပဵၼ်သထေးလူင်ဢႃႈ ၸၢင်ႈပဵၼ်သင်ဢႃႈ မီးလၢႆၵေႃႉၵေႃႈ ယဝ်ႉၵႂႃႇလူးၵႂႃႇၼၼ်ႉ ၼၼ်ႉတႄႉ ယႂ်ႇမႆႈၸႂ်လႃႈ ၼၼ်ႉသထေး ဢဝ်လုၵ်ႈလဵင်ႉႁဝ်း လုမ်းလႃးၵႂႃႇ သူၵေႃႈ ႁဵတ်းၼႆၵေႃႈၼႆ ဝႃႈၵေႃႈၼႃႇ သထေးဢဝ်ၸပ်းမႃး ႁိုင်ၼၢၼ်းၼႃႇ ပၢင် 10 လိူၼ်လႆႈတႄႉၼေႃႈ။ ပေႃးလႆႈတႄႉမႃး ဢဝ်လႄႈၵေႃႈ ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးၵေႃႈ ယဝ်ႉ ယႂ်ႇလီ ဢီးလီ ၼွတ်ႈလီ ၼုမ်ႇလီလႄႈတႄႉ ၶႅမ်ႉယဝ်ႉ ယႂ်ႇမႃး ယႂ်ႇမႃး ၸိုဝ်ႈၵေႃႈဝႃႈ ပဵၼ်ဢၢႆႈလႄႈၼၼ်ႉၼေႃႈ ဢၢႆႈႁႂ်ႈၵွၼ်ႇႁူႉ ဢၢႆႈ ဢၢႆႈ ၼၼ်ႉလႄႈ ဢၢႆႈ ၼႆဝႃႈ လူဝ်ႇ ၵေႃႈလႆႈတၢင်ႇၸိုဝ်ႈဝႃႈ ဢၢႆႈၼေႃႈ။ လႆႈမႃးထႅင်ႈယူႇ 2 ပီ ၼၢႆးသထေးမၢၼ်ႈထႅင်ႈ ၽိူဝ်ႇမၢၼ်ႈထႅင်ႈ ၵမ်းလႆႈယူႇ 10 လိူၼ် သမ်ႉၵိူတ်ႇမႃး။ ၽိူဝ်ႇၵိူတ်ႇဢွၵ်ႇမႃး ၵမ်းလႆႈ ပေႃးလႆႈတႄႉမိူၼ်ၼႃႇ ၵေႃႈမိူဝ်ႈၵႆႈ ၶီႈမူၵ်ႉၶႂ်ႈၼႃ ၶီႈတၢင်ၶႂ်ႈၶေႃ ယင်းဢမ်ႇၶႅမ်ႉၼႆၼေႃႈ။ လဵင်ႉတၢင်ႇတၢင်ႇ ၸိုဝ်ႈၸိုဝ်ႈဝႃႈ ၶေႃ ၶေႃ ၼႆ ၶေႃ ၶေႃ ၼႆဝႃႈ ၸိုဝ်ႈၼႃႇ။ ၵမ်းၼႆႉ ဢၢႆႈပဵၼ်ပီႈၼေႃႈ ၶေႃပဵၼ်ၼွင်ႉ ဢၢႆႈၶေႃ ဢၢႆႈၶေႃ ယဝ်ႉ ဝၢႆးၼႆႉ ၼၢႆးသထေး လုၵ်ႈဢၢႆႈ ဢၢႆႈၶေႃၼၼ်ႉ လႆႈ 2 ပီမႃး ၼၢႆးသထေးမၢၼ်ႈထႅင်ႈ ၽိူဝ်ႇမႃးလႃႈ လႆႈ 10 လိူၼ်ယဝ်ႉ ၽိူဝ်ႇလႆႈ 10 လိူၼ် ၵိူတ်ႇမႃးထႅင်ႈၵေႃႈ မိူဝ်ႈတေၵိူတ်ႇၼႃႇ ႁိုဝ်လႄႈ မၼ်းသမ်ႉလႆႈၸိုဝ်ႈၼႆ သမ်ႉယၢမ်းမိူဝ်ႈၼၢႆးသထေးၼၼ်ႉ ႁဵတ်းၶဝ်ႈႁဵတ်းၽၵ်းလႄႈ ၼေႃႈ တိုၵ်ႉၶူၼ်ႈၼမ်ႉမၼ်းဝႃႈ တိုၵ်ႉၶူၼ်ႈၼမ်ႉမၼ်းၼႃႇ တွင်ႉၸဵပ်းဢီးၵႃႈ မၼ်းပႆႇၺႃး တွင်ႉၸဵပ်းဢီးၵေႃႈ ပႆႇၵိူတ်ႇၵေႃႈ မၼ်းတိုၵ်ႉၶူၼ်ႈလႆႈ ပေႃးဝႃႈ မၼ်းၶူၼ်ႈၼမ်ႉမၼ်း ဢဝ်ၼမ်ႉမၼ်းၵေႃႈ ပေႃးတင်ႈၼမ်ႉမၼ်းဢွၼ်ႇ မၼ်းလူႇၶူၼ်ႈၼၼ်ႉၼႃႇ ပွႆႇၶဝ်ႈၼမ်ႉမၼ်း ၶျၢဝ်း ပေႃးလႆႈဝႃႈ ပေႃးမၼ်းလႆႈတူၵ်းၸႂ်သိုင်ၼမ်ႉမၼ်းလႄႈ လုၵ်ႈဢွၼ်ႇၼၼ်ႉ တူၵ်းၸႂ်ၼၼ်ႉ တွင်ႉလူၵ်ႈၵိုတ်းမိူဝ်ႈၼၼ်ႉၼႃႇ ဢဝ်ဝႆႉ လုၵ်ႈဢွၼ်ႇၼၼ်ႉ တူၵ်းၸႂ်ၼမ်ႉမၼ်းၼႃႇ လူၵ်ႈၵိုတ်းဢွၵ်ႇၵမ်းလဵဝ် ၵူၼ်းၼႆႉ ႁူဝ်ၶျၢဝ်းဝႆႉၵေႃႈ လုၵ်ႈဢွၼ်ႇလူၵ်ႈၵိုတ်းဢွၵ်ႇ ၽၢၵ်ႇၼႆဝႃႈ ဢဝ်ဝႆႉ လႄႈဝႃႈ လႄႈ ဢၼ်ၼႆႉ တူၵ်းၸႂ်ၼမ်ႉမၼ်းၼႆႉ ၵိုတ်းဢွၵ်ႇၵွၼ်ႇ ပေႃးၼၼ် လႄႈ ဢူႈမႄႈၶဝ် တွင်ႈတၢင်ႇၸိုဝ်ႈဝႃႈ ၸေႃႇ ၼႆဝႃႈ။ မၼ်းၸေႃႇ မၼ်းၶူဝ် မၼ်းၶူဝ် မၼ်းၸေႃႇ ၸေႃႇ ၼႆဝႃႈ။ ဢၢႆႈၶေႃၸေႃႇ ဢဝ်မႃးၼေႃႈ သၢမ်ၶေႃႈ။ ဢၼ်ၼႆႉ ၼေႃႈ ႁဵတ်းၼႆ ဝၢႆးလႆႈ 2 ပီ လႆႈသထေးမၢၼ်ႈသေဢႃႈ။ ဢူဝ်ႈ မၢၼ်ႈသေဢဝ် ၼႆဝႃႈ။ သမ်ႉလႆႈမႃးတင်း 10 လိူၼ်ဢႃႈ။ ၵမ်းၼႆႉ သမ်ႉၵိူတ်ႇဝႃႈ လုၵ်ႈမၼ်းၼၼ်ႉၵေႃႈ ၵိူတ်ႇမႃး၊ ၵိူတ်ႇမႃး ဢမ်ႇၸဵပ်းဢမ်ႇမႆႈသင်၊ ၵိူတ်ႇၵေႃႈ ၵိူတ်ႇဝႆႉၼႃႇ သမ်ႉဢမ်ႇတၼ်းႁူႉဢႃႈ။ ၸွင်ႇဝႃႈ လွၼ်ႉၵေႃႈ လႆႈပႆၵိူတ်ႇလႅၼ်ႈၼႆဝႃႈ။ ၸၢင်ႈတၢင်ႇၸိုဝ်ႈၸိုဝ်ႈဝႃႈ လႅတ်း သမ်ႉဢၼ်ၼႆႉ ဢၢႆႈၶေႃၸေႃႇလႅတ်း ၼႆဝႃႈ။ ယဝ်ႉ ဝၢႆးၼၼ်ႉ လႆႈထႅင်ႈ 2 ပီ ထမ်ႇမထႅင်ႈဝႃႈ။ ၽိူဝ်ႇမႃးထႅင်ႈ လႆႈတင်း 10 လိူၼ်၊ ၽိူဝ်ႇလႆႈ 10 လိူၼ်မႃး ဢဝ်လႆႈ ဢူႈၶဝ်ၼၼ်ႉၵေႃႈ ၵႂႃႇၵႃႉမိူင်းၵႆမႃး၊ ပေႃးၵႂႃႇၵႃႉမိူင်းၵႆမႃးလႄႈၵေႃႈ မႃးၽႅဝ်ဝၼ်းၼၼ်ႉၼႃႇ၊ ၼၢႆးသထေးၵေႃႈ ၵိူတ်ႇယူႇဝၼ်းၼၼ်ႉၼႃႇ။ ဢူႈၶဝ်ၵႂႃႇၵႃႉမႃး ၽႅဝ်လႆႈၵိူတ်ႇဢႃႈ။ လႄႈၵေႃႈ တၢင်ႇၸိုဝ်ႈဝႃႈ ဢၢႆႈၽႅဝ် ႁိုဝ်ဝႃႈ ၽႅဝ် ၽႅဝ် ၼႆၼေႃႈ။ ဢၢႆႈၶေႃၸေႃႇလႅတ်းၽႅဝ် ၼေႃႈ။ ဢၼ်ၼၼ်ႉ ၸိုဝ်ႈၶဝ် ၶႃႈၵေႃႈယဝ်ႉၼႃႇ။ ယဝ်ႉ ဝၢႆးၼၼ်ႉ ဢၢႆႈၽႅဝ်ၼၼ်ႉ လႆႈ 2 ပီ ၼၢႆးသထေးမႃးထႅင်ႈ မႃး ၼႆ မႃး မႃး ဢၶၢၼ်းၼႆႉ 10 လိူၼ်ၵႃႈၵၼ်ၼေႃႈ။ လိူင်ႈလႄႈ ပီႈၼွင်ႉၶဝ် မိတ်ႈသူၺ်ႇၶဝ် လုၵ်ႉတၢင်ႇဝၢၼ်ႈတၢင်ႇမိူင်း မႃး မိူဝ်းလႄႇၶဝ် မိူဝ်းသူႇမိူဝ်းၸႂ်းၶဝ်ဢႃႈ။ ပေႃးဝႃႈ ပီႈၼွင်ႉၶဝ် မိူဝ်းၶိုၼ်ႈႁိူၼ်း မိူဝ်းသူႇမိူဝ်းၸႂ်းၼႆၵေႃႈ ၼၢႆးသထေးၵေႃႈ လႅၼ်ႈၶဝ်မိူဝ်းၼႂ်းႁိူၼ်းၼႆႉ မိူဝ်းၵိူတ်ႇတုင်းၵမ်းလဵဝ် ၼႆၵေႃႈ ဢမ်ႇၸႂ်ႈႁိုဝ်။ လႄႈ တၢင်ႇၸွမ်းၸိုဝ်ႈဝႃႈ သူႇ ၼႆဝႃႈ။ ၵွပ်ႈပိူဝ်ႈ ပီႈၼွင်ႉမႃးသူႇမႃးၸႂ်း ၵေႃႈၵိူတ်ႇသူႇ ဢၼ်ၼၼ်ႉ ယဝ်ႉ ဝႃႈဢၢႆႈသူႇၼၼ်ႉ လႆႈ 2 ပီ ၼၢႆးသထေးမၢၼ်ႈထႅင်ႈဢႃႈ။ ပေႃးမၢၼ်ႈထႅင်ႈဢႃႈ လႆႈ 10 လိူၼ်။ ၽိူဝ်ႇမၼ်းလႆႈ 10 လိူၼ်မႃး ၵမ်းၼႆႉ ၸွင်ႇၸဵပ်းၵႅၼ်ႇၵႂႃႇၼႆၵေႃႈ မၼ်းထိုၵ်ႇပဵၼ်ၵႂႃႇ။ ၼၢႆးသထေး ၶဵဝ်ႈတဝ်ႈဢႃႈ၊ ၶဵဝ်ႈတဝ်ႈ လူႇတီႈၽႆးၼႆႉ ၵႂႃႇလေႃႇဢဝ်တဝ်ႈၼၼ်ႉ လေႃႇထွၵ်ႇလႄႈ ပေႃးလေႃႇဢဝ် လေႃႇတဝ်ႈ လေႃႇထွၵ်ႇ ၵေႃႈလႆႈၵေႃႈ လူၺ်ႈၵိူတ်ႇၸွမ်းၵမ်းလဵဝ်။ ၸွင်ႇႁွင်ႉဝႃႈတဝ်ႈ ၼႆဝႃႈ။ ဢၢႆႈၶေႃၸေႃႇလႅပ်ႈ ထႅဝ်သိုဝ်ႇတဝ်ႈ လုၵ်ႈယိင်းၸဵတ်းၵေႃႉၼႃႇ ၼႆ။ ၸွင်ႇဝႃႈ လုၵ်ႈၼၢႆးသထေး မီးၸီႉလုၵ်ႈၸၢႆး ထိုင်ၸဵတ်းၼေႃႇ ဢၢႆႈၵေႃႉၵူၼ်းဢွၼ်တၢင်းပိူၼ်ႈၵေႃႈႁူဝ် ၶေႃၵိူတ်ႇထႅင်ႈၵေႃႉတူၼ်သွင် ၸေႃႇထိုင်ထူၼ်ႈသၢမ်ၵမ်းမႃး လႅပ်ႈၵႅၼ်ႇလၢႆၶႃႈသူတဝ်ႈ။ ၸွင်ႇဝႃႈ မီးတၢင်းလုၵ်ႈၸၢႆးလီၸဵတ်းၼေႃႇ လႄႈဢၢႆႈ